ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၽိုၵ်းႁၼ်ဢၼ်တႄႉ ႁေႃးဝႆႉမိူဝ်ႈဝၼ်းထီႉ 5 လိူၼ်ၼူဝ်ႇဝႅမ်ႇပႃႇ ပီ 2023 ပီပုတ်ႉထသႃႇသၼႃႇ 2567 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးၶဵင်ႈပူၼ်ႉတီႈၼႃႇၼႆ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ ၶႂ်ႈႁွင်ႉၶႂ်ႈႁႆႈ။ ပေႃးယွၼ်ႇယၢၼ်းပူၼ်ႉတီႈၼႃႇၼႆ မၼ်းၸၢင်ႈႁဵတ်းႁႂ်ႈႁဝ်းလပ်းငဝ်ႁဝ်းၼွၼ်းၼႆ။ ၸင်ႇဝႃႈ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉ။ ၸင်ႇဝႃႈ သဵၼ်ႈတၢင်းသၢႆၵၢင်ၼႆႉ မၸ်ႉၸျိမၼႆႉ ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းတူဝ်ဝၢင်းၸႂ်ႁဝ်း။ ပေႃးတူဝ်ႁဝ်းၶဵင်ႈၵေႃႈ ၸႂ်ႁဝ်းၵေႃႈၶဵင်ႈဢႃႈ။ ပေႃးတူဝ်ႁဝ်းယွၼ်ႇယၢၼ်းၼႆၵေႃႈ ၸႂ်ႁဝ်းၵေႃႈယွၼ်ႇယၢၼ်းဢႃႈ။ မၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင်ၼၼ်ႉ ပဵၼ်ပိင်ႇၺႃႇ သီႇလ သမႃႇထိ ၼႆႉႁွင်ႉဝႃႈပဵၼ်သဵၼ်ႈတၢင်းသၢႆၵၢင်။ ဢဝ်ပိင်ႇၺႃႇၼမ်းၼႃႈ သမႃႇထိဢၢမ်းမႃး သီႇလ သမႃႇထိ တၢမ်းၸွမ်းၵၼ် ၼႆႉႁွင်ႉဝႃႈပဵၼ်ပိင်ႇၺႃႇ။ ပိင်ႇၺႃႇၼမ်းၼႃႈ ၼႆႉႁွင်ႉဝႃႈ မၸ်ႉၸျိမ သဵၼ်ႈတၢင်းသၢႆၵၢင်။ ၶဵင်ႈပူၼ်ႉၼႆ သမ်ႉဢဝ်သတိၼမ်းၼႃႈ၊ ယွၼ်ႇယၢၼ်းပူၼ်ႉၼႆ သမ်ႉဢဝ်သမႃႇထိၼမ်းၼႃႈ။ ဢၼ်ၼႆႉ ဢၼ်ႁဝ်းမႃးႁဵတ်းၵၢၼ်တြႃးယူႇ ၽွင်းယၢမ်းလဵဝ်ၼႆႉ ဢဝ်ၺၢၼ်ႇပိင်ႇၺႃႇၼမ်းၼႃႈ။ ၵွပ်ႈပိူဝ်ႈၼၼ် ဢၼ်လႂ်တီႈမၼ်းပဵၼ်တြႃးၼႆႉ မၼ်းဢမ်ႇမီးဢႃႈ။ တင်ႈတႄႇႁဝ်းၼင်ႈလပ်းတႃၵႂႃႇ ႁဝ်းၵေႃႈ ဢႃႇယုင်ႇ ဢႃႇရူမ်ႇ ဢႃႇယုင်ႇ ဢႃႇရမၼ ထၢတ်ႈႁူႉၸႂ်ႁဝ်းႁူႉၼၼ်ႉၼႃႇ မၼ်းၵႂႃႇတၢင်းလႂ်ၽွင်ႈ မၼ်းပဵၼ်ႁိုဝ်ၽွင်ႈ မၼ်းဝူၼ်ႉလွင်ႈသင်ၽွင်ႈၼႆ ၼႆႉၵေႃႈ ႁဝ်းႁူႉႁၼ်တၼ်းၸွမ်းမၼ်းၵႂႃႇသေႇသေႇ ၼႆႉႁွင်ႉဝႃႈပဵၼ်ပိင်ႇၺႃႇ။ ဢမ်ႇၸႂ်ႈၵေႃႈ ပွႆႇမၼ်းဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်ၼႆၼႆႉ မၼ်းႁွင်ႉဝႃႈပဵၼ်ပိင်ႇၺႃႇ။ မၼ်းပဵၼ်ဢဝိၸ်ႉၸႃႇ ထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉ။ မၼ်းႁဵတ်းၵၢၼ်မၼ်းသေႇသေႇ လွင်ႈတၢင်းႁၼ်ၽိတ်းဝူၼ်ႉၽိတ်းၼၼ်ႉ လွင်ႈမိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပၼၼ်ႉ ဢဝ်တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ဢႃႈ မၼ်းတိုၼ်းဢမ်ႇၵိုတ်းဢမ်ႇလိုဝ်ႈပွၵ်ႈဢႃႈ။ တိုၼ်းဝၼ်းတိုၼ်းဝၼ်းဢႃႈ ဝၼ်းၼႆႉ 22 ၸူဝ်ႈမူင်း ႁဵတ်းၵၢၼ်ယူႇတိၵ်းတိၵ်းဢႃႈ။ ပဵၼ်ဝူင်ႈၵေႃႈယဝ်ႉ ပဵၼ်လိူၼ်ၵေႃႈယဝ်ႉ ပဵၼ်ပီၵေႃႈယဝ်ႉ။ တွၼ်ႈၼင်ႇပေႃးတိုၼ်ႇၼႆ လုၵ်ႉမႃးယင်းတိုၵ်ႉႁဵတ်းၵၢၼ်ယူႇဢႃႈ။ တွၼ်ႈၼွၼ်းလပ်းယူႇၵေႃႈ ယင်းတိုၵ်ႉႁဵတ်းၵၢၼ်ယူႇဢႃႈ။ လွင်ႈဢဝိၸ်ႉၸႃႇ တၼ်ႇႁႃႇၼၼ်ႉ မၼ်းတိုၵ်ႉႁဵတ်းႁႂ်ႈႁၢင်ႈသၢင်ႈပွင် တင်ႈတႄႇငဝ်ႈလႄႈ တင်ႈတႄႇတီႈသိုပ်ႇၵႂႃႇတၢင်းၼႃႈတၢင်းၼၼ်ႉ မၼ်းတိုၵ်ႉႁဵတ်းၵၢၼ်မၼ်းယူႇသေႇသေႇ။ တႄႇဝႃႈ လွင်ႈတၢင်းႁၼ်ၽိတ်းဝူၼ်ႉၽိတ်းၼၼ်ႉ ပေႃးဢမ်ႇထတ်းသၢင်တူၺ်းလႄႈ ဝူၼ်ႉတူၺ်းလီလီၼႆၸိုင် တွၵ်ႇလွၵ်းမၼ်းတိၵ်းတိၵ်းဢႃႈ။ မၼ်းတိုၵ်ႉႁဵတ်းၵၢၼ်မိုတ်ႈၵူၺ်းႁဝ်းဝႆႉယူႇသေႇသေႇၼႃႇ။ ပေႃးၶဝ်ႈလွၵ်းမၼ်းယဝ်ႉၼႆၵေႃႈ မၼ်းဝႆးၼႃႇ ႁဝ်းဢမ်ႇတၼ်းႁူႉတူဝ် မၢင်ၽွင်ႈမၢင်ပွၵ်ႈၼႆႉ။ ႁဝ်းႁဵတ်းၵၢၼ်တြႃးၼႆႉ မၢင်ၽွင်ႈမၢင်ပွၵ်ႈ ပေႃးႁဝ်းလိုမ်းတူဝ်လိုမ်းႁၢင်ႈဢိတ်းၼိုင်ႈယဝ်ႉၼႆ ပေႃးၵႂႃႇ ပဵၼ်တၢၼ်ႇၼၼ်ႉၼႃႇ ၸႂ်ၼႆႉ လီၵူဝ်ၼႃႇ။ ၸင်ႇဝႃႈ ဢဝ်ၵႂႃႇသေႃး ထႅပ်းဝႆႉပဵၼ်ပၢၵ်ႇပဵၼ်ႁဵင် ပဵၼ်မိုၼ်ႇပဵၼ်သႅၼ်ပဵၼ်လၢၼ်ႉၵေႃႈ ဢမ်ႇထႅပ်းလႆႈ။ ၸႂ်လူင်ၼႆႉ တၢၼ်ႇတီႈႁဵတ်းႁႂ်ႈမၼ်းၼိမ်လႄႈ ဢမ်ႇၽူင်ႉယူႇတႄႉ လႆႈယူႇ လႆႈတဵမ်ၸႂ်။ သမ်ႉတေႁဵတ်းၸိူင်ႉလႂ်လႆႈလႃႇၼႆ မိူဝ်ႈလႂ် ဢၼ်ႁဝ်းမႃး ၵျၢင်ႉတိုဝ်းၵမ်တြႃးၼၼ်ႉ ၵွပ်ႈပိူဝ်ႈၼင်ႇႁိုဝ်လႄႈ ၸဵပ်းမၼ်းတေၵိူတ်ႇဝႆး ၼင်ႇႁိုဝ်လႄႈ တုၵ်ႉၶမၼ်းတေႁၼ်ဝႆး ဢၼ်ဝႃႈၼၼ်ႉ ၼၼ်ႉၼႃႇ မၼ်းထိုင်တေႁဵတ်းႁႂ်ႈၸႂ်ၼိမ်လႆႈ။ ပေႃးဢမ်ႇၸႂ်ႈၼႆ မၼ်းမီးၶွပ်ႇမီးလႅၼ်ၼႃႇ ၸႂ်ၼႆႉ။ မၼ်းၼမ်ပူၼ်ႉတီႈပူၼ်ႉတၢင်းၼႃႇ။ ဢၼ်ၵဝ်ႇ သိုပ်ႇဢၼ်ၵဝ်ႇ ၵဝ်ႇၵႂႃႇၵဝ်ႇမႃး တိၵ်းတိၵ်းၼႃႇ။ မၼ်းၼမ်ပူၼ်ႉတီႈပူၼ်ႉတၢင်း ႁဝ်းတေထတ်းၵႂႃႇ မၼ်းဢမ်ႇငၢႆႈ။ ၸင်ႇဝႃႈ လွင်ႈတၢင်းဝိပသ်သၼႃႇဝႃႈၼၼ်ႉ တင်ႈတႄႇႁဝ်းၼင်ႈလပ်းတႃလႄႈ ယၵ်ႉတူၺ်းမၼ်းယူႇ။ လပ်းႁူ လပ်းတႃ လပ်းႁူႈလင် လပ်းသူပ်း လပ်းတူဝ် ယဝ်ႉၵေႃႈ ပိုတ်ႇၸႂ်ဢၼ်လဵဝ်။ လပ်းႁူဢၼ်ဝႃႈၼၼ်ႉ ပဵၼ်ႁိုဝ်ၼႆ ယႃႇပေဢဝ်သဵင်ဢႃႈ သဵင်သင်ၵေႃႈယဝ်ႉ သဵင်တၢင်းလင် ဢၼ်ႁဝ်းဝႃႈၼၼ်ႉ သဵင်တၢင်းလင်ပူၼ်ႉမႃးလႄႈသင် သဵင်တၢင်းၼႃႈ တီႈဢၼ်ယင်းပႆႇထိုင် တိူဝ်ႉၼၼ်ႉလႄႈသင် သဵင်ပၸ်ႉၸုပၼ်ႇယူႇၽွင်းယၢမ်းလဵဝ်ၼၼ်ႉလႄႈသင် ယႃႇပေဢဝ်ၶဝ်ႈၸႂ်ၼၼ်ႉၼႃႇ။ ၵူၺ်းၵႃႈ သမ်ႉတေထွမ်ႇၽိတ်း သဵင်တြႃးၼႆႉၵေႃႈ ႁႂ်ႈထွမ်ႇႁႂ်ႈၶဝ်ႈၸႂ်လီလီယူႇ။ ၵူၺ်းၵႃႈ သဵင်တၢင်ႇၸိူဝ်ႉတၢင်ႇလွင်ႈ ပေႃးမိူဝ်ႈႁဝ်းသွၼ်တိူဝ်ႉၼၼ်ႉၵႃႈ ပေႃးႁဝ်းသွၼ်ၵိုတ်းၵႂႃႇယဝ်ႉၼႆတႄႉ လွင်ႈသဵင်ၼႆႉ ၵမ်ႈၼမ်ၼႆႉ မၼ်းဢဝ်လွင်ႈဢႃႇယုင်ႇၵမ်ႇမၵုင်ႇ မႃးဝူၼ်ႉလူး။ လွင်ႈပိူၼ်ႈယွင်ႈဢၢမ်းလႄႈသင် လွင်ႈပိူၼ်ႈဢၼ်သႄႉၼႄးယူႇၼၼ်ႉလႄႈသင်ၼႆ တၢင်းလင်ပူၼ်ႉမႃးၼၼ်ႉ ၸင်ႇဝႃႈ ႁႂ်ႈပိၵ်ႉႁူႁဝ်းပႅတ်ႈလႄႈ ပိၵ်ႉတႃႁဝ်းပႅတ်ႈလႄႈ တီႈဢၼ်ႁဝ်းလႆႈႁၼ်ႁၢင်ႈသင်ၵေႃႈ ယႃႇပေဢဝ်လွင်ႈႁၢင်ႈ ပေႃးၼၼ်ႉပေႃးၼႆႉ မႃးဝူၼ်ႉယူႇၼႆႉ။ ပိၵ်ႉႁူလင်ႁဝ်းပႅတ်ႈ လွင်ႈဢၼ်ႁွမ်ပဵၼ်ၼၼ်ႉ၊ ပိၵ်ႉသူပ်းႁဝ်းပႅတ်ႈ လွင်ႈဢၼ်ႁဝ်းၵိၼ် ႁဝ်းလႆႈၵိၼ်ၵႂႃႇၼၼ်ႉ၊ ပိၵ်ႉတူဝ်ႁဝ်းပႅတ်ႈ တီႈဢၼ်ႁဝ်းလႆႈတုမ်ႉတိူဝ်ႉၼၼ်ႉ။ ၸင်ႇဝႃႈ ပိုတ်ႇၸႂ်ဢၼ်လဵဝ် ဢၼ်ၼႆႉမၼ်းတေငၢႆႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ မၼ်းတေဢဝ်လွင်ႈသဵင် လွင်ႈႁၢင်ႈ လွင်ႈဢၢႆ လွင်ႈဢရသႃႇ လွင်ႈၵၢၼ်တုမ်ႉတိူဝ်ႉၼႆႉ မႃးဝူၼ်ႉယူႇ ဝူၼ်ႉၵႂႃႇဝူၼ်ႉမႃး ဝူၼ်ႉၵႂႃႇဝူၼ်ႉမႃး လီလီၵႂႃႇ ဝူၼ်ႉတၢင်းလင် ပွၵ်ႈတၢင်းၼႃႈ ၵမ်းပေႃးယဝ်ႉၵေႃႈ မေႃၵိုတ်း မေႃလိုမ်း မေႃသဝ်းဢိတ်းၵေႃႈ ၵေႃႈၸင်ႇဝႃႈ ပေႃးဢဝ်ပိၵ်ႉပႅတ်ႈယဝ်ႉၼႆၵေႃႈ ထိင်းၸႂ်ဢၼ်လဵဝ်။ ၵေႃႈဝႃႈၼၼ်လႄႈ ပိူင်လူင်မၼ်းၼႆႉ ပေႃးႁဝ်းၼင်ႈသိုပ်ႇၵႂႃႇယဝ်ႉၼႆၵေႃႈ ဝူၼ်ႉတူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႃႇ။ ၼၼ်ႉၵေႃႈ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ ပူၼ်ႉမႃး ဢႃႇယုဢသၢၵ်ႈ ႁင်းၽႂ်ႁင်းမၼ်း 10 ပီ 20 ပီ 30 40 50 မၼ်းတေပဵၼ်ၸိူင်ႉၼႆၶိုၼ်ႈၵႂႃႇတိၵ်းတိၵ်းဢႃႈ။ မၼ်းတေပဵၼ်ၸိူင်ႉၼႆၵႂႃႇတိၵ်းတိၵ်း။ ပေႃးယင်းတိုၵ်ႉမီးဢဝိၸ်ႉၸႃႇ ဢတ်ႉတ ဢဝိၸ်ႉၸႃႇ တိၵ်းတိၵ်းၼႆၸိုင် ႁဝ်းၵေႃႈတေလႆႈပဵၼ်ၸိူင်ႉၼႆတိၵ်းတိၵ်းဢႃႈ။ ၸင်ႇဝႃႈ ၵွပ်ႈပိူဝ်ႈႁဝ်းၵိူတ်ႇမႃးၼႆႉ မၼ်းမီးၵႃႈမီးၶၼ်။ ပေႃးမၼ်းမီးၵႃႈမီးၶၼ်ယဝ်ႉၼႆ ၼင်ႇႁိုဝ်လႄႈ ႁဝ်းတေဢမ်ႇသုမ်းလွၵ်ႇသုမ်းလၢႆၼၼ်ႉ ၵၢၼ်တီႈႁဝ်းႁဵတ်းတြႃးၼိုင်ႈပွၵ်ႈၼၼ်ႉၼႆႉ ပေႃးပဵၼ်လႆႈတႄႉၼႆၵေႃႈ ႁဝ်းၵေႃႈၸုၼ်ႉၽႃႈဝၢင်းပႅတ်ႈသဵင်ႈသဵင်ႈ ဢီႈလီၵႂႃႇၶုၵ်းၸႂ်လႄႈ ဢၼ်ၼၼ်ႉၼႃႇ ၽိုၵ်းဢဝ်ဢႃႈ ပေႃးဢမ်ႇၽိုၵ်းၵေႃႈ မၼ်းဢမ်ႇပဵၼ်ၼေႃႈ။ တီႈဢုပ်ႉပိူင်ႇလႆႈႁႃႉၼႆတႄႉ မၼ်းဢမ်ႇလႆႈ ပိူဝ်ႈတႃႇႁဝ်းၽိုၵ်းဢဝ် ၽိုၵ်းဢၼ်ဝႃႈၼၼ်ႉ ဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈလႄႈ ၽိုၵ်းတေႃးသႂ်ႇလွင်ႈတၢင်းႁၼ်ၽိတ်းဢႃႈ။ ပေႃးဢမ်ႇၸႂ်ႈၼႆ ပွႆႇႁႂ်ႈမၼ်းႁၼ်ၼႆ မၼ်းႁၼ်ၽိတ်းယူႇတိၵ်းတိၵ်းဢႃႈ။ ၸင်ႇဝႃႈ ၼႂ်းမိူဝ်ႈမၼ်းႁဵတ်းၵၢၼ်ယူႇ လွင်ႈတၢင်းႁၼ်ၽိတ်းၼၼ်ႉ လွင်ႈတၢင်းဝူၼ်ႉၽိတ်းၼၼ်ႉ မၼ်းတိုၵ်ႉႁဵတ်းၵၢၼ်ယူႇတိၵ်းတိၵ်းၼႆ လွင်ႈတၢင်းမိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပၼႆႉ မၼ်းတိုၵ်ႉႁဵတ်းၵၢၼ်ယူႇတိၵ်းတိၵ်းၼႆ တေပွႆႇႁႂ်ႈႁဵတ်းၵၢၼ်ယူႇတိၵ်းတိၵ်းဢႃႈ။ ႁဝ်းၵေႃႈလူဝ်ႇႁဵတ်းၵၢၼ်ႁဝ်း လွင်ႈတၢင်းသမ်ႇမႃႇလႄႈ သမ်ႇမႃႇတိတ်ႉထိလႄႈ သမ်ႇမႃႇသင်ႇၵပ်ႉပၼႃႇ။ ပေႃးမၼ်းႁၼ်ၽိတ်းမႃးၼႆၵေႃႈ ႁဝ်းလူဝ်ႇၽိုၵ်းတႃႇတေႁၼ်ဢၼ်မၢၼ်ႇမႅၼ်ႈ။ ပေႃးဝႃႈမၼ်းဝူၼ်ႉၽိတ်းမႃးၼႆၵေႃႈ ႁဝ်းလူဝ်ႇၽိုၵ်းတႃႇဢၼ်တေဝူၼ်ႉမၢၼ်ႇမႅၼ်ႈၼၼ်ႉၼႃႇ။ ၸင်ႇဝႃႈမၼ်းပဵၼ်ၵၢၼ်ႁဝ်းၼေႃႈ။ ပေႃးဢမ်ႇၸႂ်ႈပွႆႇႁႂ်ႈမၼ်းဝူၼ်ႉၼႆ မၼ်းၵႂႃႇတိၵ်းတိၵ်းဢႃႈ ဢမ်ႇယဝ်ႉဢမ်ႇသုတ်းဢမ်ႇသဵင်ႈ ပေႃးၵႂႃႇ မၼ်းတေၼမ်လိူဝ်ႁဝ်းၵႂႃႇ။ ႁဝ်းသမ်ႉတေၵႄႇ ပေႃးၵႄႇၵႂႃႇၵႄႇမႃးၵေႃႈ ဢမ်ႇမီးဢႃႈ ႁၢႆဢႃႈ ၵၢၼ်မၼ်းပႅတ်ႈတိၵ်းတိၵ်းဢႃႈ။ ၵွပ်ႈၼၼ်ၼႆ လွင်ႈတၢင်းႁၼ်ၽိတ်းဝူၼ်ႉၽိတ်းၼႆႉ မၼ်းတိုၼ်းႁဵတ်းၵၢၼ်ပၼ်ႇတူင်ႇတိၵ်းတိၵ်းဢႃႈ။ မၼ်းၼမ်ပူၼ်ႉတီႈပူၼ်ႉတၢင်းဢႃႈ တၢင်းလင်ၵမ်း တၢင်းၼႃႈၵမ်း ပေႃးယဝ်ႉၵေႃႈ ပၸ်ႉၸုပၼ်ႇၵမ်း ပေႃးယဝ်ႉၵေႃႈ ဢမ်ႇပူၼ်ႉသင်ၵမ်းၵေႃႈ ပိဝ်ၵႂႃႇ ၵႃႈဝႃႈၵႃႈပဵၼ် ဢမ်ႇမီးၶွပ်ႇမီးလႅၼ်။ ပေႃးႁဝ်းလိုမ်းႁၢင်ႈလိုမ်းတူဝ်ၵႂႃႇ ၸွမ်းမၼ်းၼႆ ပေႃးၶုၵ်းၸႂ်လႆႈ ႁႂ်ႈတိုတ်ႉမႃး ဢၼ်တိုတ်ႉမႃးလႆႈၼႆႉ မၼ်းၵႄႇ၊ ဢၼ်ပွႆႇၵႂႃႇၼႆႉ လႆႈၼႆႉ မၼ်းၼမ်၊ ဢၼ်တူၵ်းပဵၼ်ၽၢႆႇမၼ်းၼႆႉ မၼ်းၼမ်ၼႃႇ။ ဢၼ်တူၵ်းပဵၼ်ၽၢႆႇႁဝ်းၼႆႉ ၶိုဝ်းႁဝ်းပေႃးႁၼ်ၸႅင်ႈၸႅင်ႈလႅင်းလႅင်းလီလီၼၼ်ႉ မၼ်းၵႄႇၼႃႇ။ ၸင်ႇဝႃႈ ၼင်ႇႁိုဝ်လႄႈ မၼ်းတေႁၼ်လႆႈလီလီ၊ ၼင်ႇႁိုဝ်လႄႈ မၼ်းတေတႅပ်းတတ်းလႆႈလီလီၼၼ်ႉၼႆ ၸင်ႇတေဝႃႈ ဢၼ်ႁဝ်းမႃးသိုပ်ႇၼင်ႈတြႃး တီႈၵႄႇသုတ်းမၼ်းၼႆႉ 2 ၸူဝ်ႈမူင်း ၼင်ႇႁိုဝ်လႄႈ မၼ်းပေႃးတေႁၼ်ၸဵပ်းႁၼ်တုၵ်ႉၶဝႆႉၼႆ ၶိုဝ်းႁဝ်းတၢင်ႇၵၼ်ၼၼ်ႉၼႃႇ။ ဢဝ်ၶႃတၢင်ႇၼၼ်ႉၼႃႇ ၶႃၶႂႃတၢင်ႇၶႃသၢႆႉ ၶႃသၢႆႉတၢင်ႇၶႃၶႂႃၼၼ်ႉၼႃႇ။ ပေႃးဢမ်ႇပႆႇၸဵပ်းလီ တၢင်ႇၶိုၼ်ႈသုင်သုင်၊ ပေႃးဝႃႈတၢင်ႇသုင် ယင်းဢမ်ႇပႆႇၸဵပ်း ပေႃးလူဝ်ႇၼင်ႈမႁႃႇပရိၼ်ႇၼၼ်ႉၼႃႇ။ ပေႃးႁဵတ်းၸိူင်ႉၼၼ်ၵႂႃႇ လီလီယဝ်ႉၼႆၸိုင် မၼ်းတေႁၼ်မႃး ၸႂ်ၵေႃႈတေၼိမ်မႃး။ ၸဵပ်းမီးလႂ်ၵေႃႈ ၸႂ်မီးၼၼ်ႉၼႃႇ၊ တုၵ်ႉၶမီးတီႈလႂ်ၵေႃႈ ၸႂ်မီးတီႈၼၼ်ႈၼႃႇ။ ပေႃးဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶၼႆ ၸႂ်မၼ်းတိုၵ်ႉပိဝ်တီႈတီႈၵေႃႈ ၸႂ်ၼႆႉတိုၵ်ႉၽူင်ႉၽူင်ႉပိဝ်ပိဝ်တီႈတီႈၵေႃႈ ဢမ်ႇထိင်းလႆႈ။ ၵူၺ်းၵႃႈ လၢႆးမၼ်းဢၼ်တႃႇတေထိင်းလႆႈၼၼ်ႉ ၸွင်ႇဝႃႈ ၼႂ်းတူင်ႇဝူင်းလေႃး ပတိၸ်ႉၸသမုပ်ႉပၢတ်ႈၼၼ်ႉ တေလႆႈဢွၵ်ႇၼႂ်းၵၢင်တၼ်ႇႁႃႇလႄႈဝေႇတၼႃႇ။ ၼင်ႇႁိုဝ်လႄႈ မၼ်းတေတတ်းၶၢတ်ႇလႆႈၼၼ်ႉၼႆ ၵမ်ႈၼမ် ၼႂ်းလူၵ်ႈလေႃးၵၼႆႉ တုၵ်ႉၶၼႆႉ ပေႃးလႂ်ၵေႃႈၵူဝ်လူး၊ ႁႃလွၵ်းလၢႆးတႃႇတေပၢႆႈ ၵူႈတီႈၵူႈတၢင်း။ ၵူၺ်းၵႃႈ ပေႃးလွင်ႈၵၢၼ်တြႃးၼႆႉ မၼ်းဢမ်ႇၸႂ်ႈ။ ၼင်ႇႁိုဝ်လႄႈ မၢၵ်ႇလေႃႉမၼ်းတေၵွႆပႅတ်ႈၼၼ်ႉ လူမ်းႁႅင်းၾႆးလုၵ်ႉ လိၼ်ၶႅမ်ႈၼမ်ႉႁႅင်ႈ၊ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈၼႆႉ ၽဝ်ႇတီႈတီႈၵေႃႈ တေလႆႈပိုင်ႈဢိင်လိူဝ်သေ ထၢတ်ႈလူမ်း ၸဵပ်းၵႅၼ်ႇတူင်ႉတွတ်ႇ ၼိသၢၼ်ႇသၼ်ႇဝႆၶူမ်းတႆႇ၊ ထၢတ်ႈၾႆးမႆႈၵတ်းဢုၼ်ႇၼၢဝ်၊ ထၢတ်ႈလိၼ်ၼၵ်းဝဝ်ဢွၼ်ႇၶႅင်၊ ထၢတ်ႈၼမ်ႉၸပ်းယၢႆႈၸိုမ်းယွတ်ႇပဵၼ်လူႉ၊ ပိုင်ႈဢိင်ထၢတ်ႈလိၼ်ၼမ်ႉလူမ်းၾႆးၼႆႉ ၽဝ်ႇတီႈတီႈၵေႃႈ ၸဵပ်းဢဝ်ၸဵပ်းထႅင်ႈ။ ႁႂ်ႈမၼ်းပေႃးၽၢၼ်ႇၸဵပ်းလႆႈဢႃႈ၊ မၼ်းမႃးတီႈတူဝ်ၵေႃႈ ႁႂ်ႈပေႃးၸုၼ်ႉတူဝ်လႆႈဢႃႈ၊ မၼ်းမႃးတီႈၸႂ်ၼႆၵေႃႈ ႁႂ်ႈပေႃးၸုၼ်ႉၸႂ်လႆႈ။ တွၼ်ႈၼင်ႇႁၼ်ၸဵပ်းၵႂႃႇသဵင်ႈသဵင်ႈၼႆၵေႃႈ တေလႆႈႁတ်းၸုၼ်ႉၸဵပ်းလႆႈဢႃႈ။ ပေႃးၸုၼ်ႉၸိူင်ႉၼၼ်ၼႆ တီႈၼႆႈမၼ်းၽဝ်ဢႃႈ ၵိလေႇသႃႇၼႆႉ။ ပေႃးၽဝ်ၼႆ ယူႇႁိုင် မိူဝ်ႈၼၢၼ်းမႃးၼႆၵေႃႈ ၵွႆပႅတ်ႈ။ တူင်ႇဝူင်းလေႃး ပတိၸ်ႉၸသမုပ်ႉပၢတ်ႈၼၼ်ႉ ၵွႆတူၵ်းပႅတ်ႈၵမ်းလဵဝ်။ ပေႃးၵွႆတူၵ်းပႅတ်ႈယဝ်ႉၵေႃႈ ၶႅမ်ႉဢဝ်ဢႃႈ။ ဢၼ်ၼႆႉ လွၵ်းလၢႆးမၼ်း တႃႇတေႁဵတ်းႁႂ်ႈႁဝ်း တူဝ်ၼိမ်ၸႂ်ၼိမ်လႆႈၼၼ်ႉၵေႃႈ တေလႆႈဢဝ် သိၼ်သႂ် ၸႂ်ၼိမ် ၺၢၼ်ႇၵိူတ်ႇ။ သိၼ်သီႇလၼႆႉ ႁဵတ်းႁႂ်ႈႁဝ်း တူဝ်သႂ်ၸႂ်သႂ်၊ သမႃႇထိၼႆႉ ႁဵတ်းႁႂ်ႈႁဝ်း တူဝ်ၼိမ်ၸႂ်ၼိမ်၊ ဝိပသ်သၼႃႇၼႆႉ ႁဵတ်းႁႂ်ႈႁဝ်း ၺၢၼ်ႇၵိူတ်ႇ။ ၼၼ်ႉၵေႃႈ ၺၢၼ်ႇၵိူတ်ႇ သိၼ်သႂ် ၸႂ်ၼိမ်။ ဢၼ်ၼႆႉ ၼႂ်းသဵၼ်ႈတၢင်း ဢရိယမၵ်ႉၵ ပႅတ်ႇပိူင်ၼႆႉ မၼ်းတေလႆႈပိုင်ႈဢိင်လိူဝ်သေ သိၼ်သႂ် ၸႂ်ၼိမ် ၺၢၼ်ႇၵိူတ်ႇ၊ ၺၢၼ်ႇၵိူတ်ႇ သိၼ်သႂ် ၸႂ်ၼိမ်၊ ၸႂ်ၼိမ် သိၼ်သႂ် ၺၢၼ်ႇၵိူတ်ႇ။ မၼ်းၶႂ်ႈၸိုဝ်ႈၵေႃႈ ႁဵတ်းၵႂႃႇ လႆႈမူတ်းမူတ်း ဢၼ်ၼၼ်ႉ ႁဝ်းဝႃႈ မၼ်းပၼ်ႇၵႂႃႇပၼ်ႇမႃးလႆႈ။ ၵူၺ်းၵႃႈ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ မၼ်းပဵၼ်ၺၢၼ်ႇပိင်ႇၺႃႇဢွၼ်ႁူဝ်ၵႂႃႇ။ ဢၼ်ၼႆႉ ႁဝ်းဝႃႈၵမ်းဝႃႈမၼ်းတႄႉၵေႃႈ ပေႃးဝူၼ်ႉလွင်ႈသိၼ်ၼႆၵေႃႈ ႁႂ်ႈမၼ်းပေႃးၸိုၼ်ႈသႂ် ႁႂ်ႈမၼ်းမီးလွင်ႈတၢင်း ဝူၼ်ႉၽိတ်းလၢတ်ႈၽိတ်းႁဵတ်းၽိတ်း မၼ်းၸင်ႇႁဵတ်းႁႂ်ႈႁဝ်း တူဝ်ပေႃးသႂ် ၸႂ်ပေႃးသႂ်။ ပေႃးၵႂႃႇၶၢင်ႉဝႆႉတီႈသမႃႇထိၼႆၵေႃႈ ၼင်ႇႁိုဝ်မၼ်းပေႃးတေၼိမ်ၼၼ်ႉ ဢထိထၢၼ်ႇယႃႇပေလူႉ သတိႁဝ်းၼႆႉ ယႃႇပေႁိုင်ဝၢင်ႇဝိူဝ်ႈ၊ သမႃႇထိၼႆႉ ယႃႇပေသၼ်ႇၶွၼ်း။ ပိုင်ႈဢိင်လိူဝ်သေသၢမ်တူဝ်ၼႆႉ မၼ်းၸင်ႇတေႁဵတ်းႁႂ်ႈႁဝ်း တူဝ်ၼိမ်ၸႂ်ၼိမ်လႆႈ။ လွင်ႈတၢင်းႁၼ်မၢၼ်ႇမႅၼ်ႈလႄႈ ဝူၼ်ႉမၢၼ်ႇမႅၼ်ႈၼၼ်ႉ မၼ်းတေႁဵတ်းႁႂ်ႈႁဝ်းမီးၺၢၼ်ႇပိင်ႇၺႃႇ ႁူႉဢၼ်သၽႃႇဝပိူင်တႄႉတီႈမၼ်းပဵၼ်။ သၽႃႇဝပိူင်တႄႉတီႈမၼ်းပဵၼ်ၼႆႉ ႁွင်ႉဝႃႈပဵၼ်ပရမတ်ႉ ပရမတ်ႉထသဵတ်ႈၸႃႇ။ ပရမတ်ႉထသဵတ်ႈၸႃႇၼႆႉ ပွင်ႇဝႃႈပဵၼ်ဢၼ်ၸႅတ်ႈ။ ဢၼ်ႁဝ်းလၢမ်းသီႇလၢမ်းႁႃႈဝႃႈၼႆႉ မၼ်းၸႅတ်ႈ ဢၼ်ၸႅတ်ႈ။ ဢၼ်ႁဝ်းႁၼ်မၼ်းမီးၼမ်ႉမီးတူဝ် ႁၼ်ၼႆႉႁၼ်ၼၼ်ႉၼႆႉ မၼ်းပဵၼ်ဢၼ်ၸႅတ်ႈ ပိူၼ်ႈႁွင်ႉပဵၼ်ပိင်ႇၺႃႇ။ ဢၼ်ပရမတ်ႉဢၼ်ၸႅတ်ႈၼၼ်ႉ ဝူၼ်ႉၶိုၼ်းၼႂ်းတူဝ်ၼႂ်းၸႂ် တီႈဢၼ်ႁဝ်းႁူႉလႆႈလီလီၼႆႉ ဝူၼ်ႉၶိုၼ်းၼႂ်းတူဝ်ၼႂ်းၸႂ်ႁဝ်းၼႆႉ ၼႆႉမၼ်းပဵၼ်ဢၼ်ၸႅတ်ႈ။ ပေႃးႁဝ်းဝူၼ်ႉၶိုၼ်းၼႂ်းတူဝ်ၼႂ်းၸႂ်ႁဝ်း မၼ်းပဵၼ်ဢၼ်ၸႅတ်ႈယဝ်ႉၼႆၸိုင် ၼႆႉႁွင်ႉပဵၼ်ပရမတ်ႉ။ ပရမတ်ႉၼႆႉ ႁွင်ႉပဵၼ်ပရမတ်ႉထသဵတ်ႈၸႃႇ။ တုၵ်ႉၶ တီႈဢၼ်မၼ်းၵိူတ်ႇၶိုၼ်ႈတႄႉ မီးတႄႉ ထူပ်းလႆႈတႄႉ ပဵၼ်လႆႈတႄႉ ႁႃလႆႈတႄႉ လူဝ်ႇပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်းသင်။ ၼင်ႈၵမ်းလႂ် ႁဵတ်းၵမ်းလႂ်ၵေႃႈ တိုၼ်းႁူႉဝႃႈမၼ်းႁၼ်ၵမ်းၼၼ်ႉ။ ဢၼ်ၼႆႉပဵၼ်ပရမတ်ႉ။ ဢၼ်ႁဝ်းဢွၼ်ၵၼ်မႃးႁဵတ်းယူႇ ၽွင်းယၢမ်းလဵဝ်ၼႆႉ မိူဝ်ႈဢမ်ႇပႆႇၸဵပ်းတိူဝ်ႉၼၼ်ႉၼႆၵေႃႈ လွင်ႈဢၼ်တီႈႁဝ်းဝူၼ်ႉမႃး တၢင်းလင်ပူၼ်ႉမႃး တေႃႇထိုင်မိူဝ်ႈလဵဝ်ၼႆႉ ႁဝ်းသေၶိင်ႇသေၶၢဝ်းသေယၢမ်းမႃး ပဵၼ်သိပ်းသိပ်းပီ သၢဝ်းသၢဝ်းပီဢႃႈ 30-40 ပီဢႃႈ ႁဝ်းသေၶၢဝ်းယၢမ်းမႃး ႁိုင်ၼမ်ၼႃႇ။ ပူၼ်ႉၵေႃႈပူၼ်ႉမႃးတိၵ်းတိၵ်း ပႂ်ႉမုင်ႈမွင်းဝူင်ႈ ပႂ်ႉပၢတ်ႈ ပႂ်ႉလိူၼ် ပႂ်ႉပီ ပႂ်ႉၵႂႃႇပႂ်ႉမႃး ထၢင်ႇတေၼုမ်ႇတိၵ်းတိၵ်း သမ်ႉဢမ်ႇၸႂ်ႈ ထဝ်ႈၵၼ်မႃးတိၵ်းတိၵ်းဢႃႈ။ ဝူၼ်ႉတူၺ်းလူး မၼ်းဢမ်ႇၸႂ်ႈသေၶိင်ႇၶႃႈ ၶၢဝ်းယၢမ်းပူၼ်ႉမႃးလၢႆလၢႆႁႃႉ မိူဝ်ႈပူၼ်ႉမႃးတေႃႇထိုင်မိူဝ်ႈလဵဝ်ၼႆႉ ၼုမ်ႇမႃးၼႆႉ ဢမ်ႇၸႂ်ႈ ၽူႈဝႃႈမၼ်းထဝ်ႈမႃးၵူၺ်းၼႃႇ။ ၵွပ်ႈပိူဝ်ႈၼၼ် သင်ဝႃႈတၢင်းလင်ပူၼ်ႉမႃးၼၼ်ႉၼႆႉ ႁဝ်းလႆႈႁဵတ်းလွင်ႈတၢင်းလီဝႆႉ ၼမ်ႉတွၼ်းၽွၼ်းလီဢၼ်ၼၼ်ႉ ၼမ်ဝႆႉၼႆၵေႃႈ မၼ်းၵေႃႈလီၼင်ႇၵဝ်ႇ။ ပူၼ်ႉၶိင်ႇၶႃႈၶၢဝ်းယၢမ်း ႁဝ်းယင်းတၼ်းလႆႈႁူႉတူဝ်လႄႈ ၶုၵ်းၸႂ်လႆႈႁဵတ်းလွင်ႈတၢင်းလီမႃးၼႆၵေႃႈ ပွင်ႇဝႃႈ မၼ်းသုမ်းၼၼ်ႉၼႃႇ မၼ်းသုမ်းၼမ်ၼၼ်ႉၼႃႇ သုမ်းတႄႉလီသုမ်းယူႇ မၼ်းသုမ်းၼမ်။ ဢၼ်ဝႃႈဢမ်ႇသုမ်းၼႆႉ မၼ်းလူဝ်ႇထူပ်းလူဝ်ႇၺႃးၵွၼ်ႇၼႃႇ မၼ်းၸင်ႇတေဢမ်ႇသုမ်း။ ၵူၺ်းၵႃႈ မၼ်းယင်းပႆႇထူပ်းပႆႇၺႃး တီႈၵေႇသုတ်းမၼ်းၼႆၵေႃႈ ၵုသူဝ်ႇၵဝ်ႇ တီႈဢၼ်ယၢမ်ႈႁဵတ်းဝႆႉၼၼ်ႉၼႆၵေႃႈ မၼ်းယင်းၸွႆႈၵမ်ႉပၼ်ႁဝ်း ႁဝ်းၵေႃႈလႆႈမႃးႁဵတ်းၵၢၼ်တြႃးမိူဝ်ႈလဵဝ်ၼႆႉ။ ပေႃးဢမ်ႇမီးၵုသူဝ်ႇၵဝ်ႇ ၸွႆႈၵမ်ႉပၼ်ႁဝ်းၼႆၵေႃႈ ၵႂႃႇယူႇမိူင်းလႂ်ဢမ်ႇႁူႉဢႃႈ။ ၵွပ်ႈပိူဝ်ႈမၼ်းမီးၵုသူဝ်ႇၵဝ်ႇ ၸွႆႈထႅမ်ႁႅင်းဝႆႉၼႆ ႁဝ်းၸင်ႇတေလႆႈမႃးႁဵတ်းၵၢၼ်တြႃးၼႆႉ မၼ်းဢမ်ႇၸႂ်ႈဝႃႈတေႃႇတေႃႇလႄႈ တေလႆႈႁဵတ်းငၢႆႈငၢႆႈၼင်ႇၵဝ်ႇ။ မဵဝ်းၸိူင်ႉၼႆၼႆႉ မၼ်းပဵၼ်မဵဝ်းဢၼ်ႁဵတ်းယၢပ်ႇ ယဝ်ႉၵေႃႈ တႃႇတေယိူၼ်ႉၵေႃႈ မၼ်းၵေႃႈယၢပ်ႇ၊ တႃႇတေမီးလွင်ႈတၢင်းႁတ်းႁၢၼ်ၼႆႉၵေႃႈယၢပ်ႇ။ ၵွပ်ႈပိူဝ်ႈၼၼ်လႄႈ တႃႇတေတႅပ်းတတ်း တႃႇတေႁဵတ်းၸၢင်ႈတိုဝ်းၵမ်ၼၼ်ႉၼႆႉၵေႃႈ မၼ်းယၢပ်ႇၼႃႇ။ ပေႃးၶိုၼ်ႈၸိုဝ်ႈဝႃႈ လႆႈၼင်ႈႁိုင်ႁိုင်ယဝ်ႉ ၼင်ႈဢၢၼ်ႇႁူဝ်ၼိုင်ႈ 2-3 ၸူဝ်ႈမူင်း မၼ်းဝႃႈ ပေႃးႁဝ်းလႆႈထွမ်ႇလႆႈယိၼ်းၼႆႉ ပေႃးႁဝ်းဢမ်ႇပႆႇယၢမ်ႈႁဵတ်းဢီႈပွၵ်ႈၼႆၵေႃႈ ပေႃးၶႂ်ႈၵူဝ် ပေႃးၶႂ်ႈႁႄႉဝႆႉလႃႈ။ ၵူၺ်းၵႃႈ ပေႃးႁဵတ်းမႃးတႄႉၼႆၵေႃႈ သမ်ႉဢမ်ႇပဵၼ်ၼင်ႇၵဝ်ႇ ၵေႃႈသမ်ႉၽၢၼ်ႇၵႂႃႇၽၢၼ်ႇမႃးဝႆႉၼင်ႇၵဝ်ႇ။ ပေႃးမၼ်းႁဵတ်းဢမ်ႇၸိမ်းဢမ်ႇၸၢင်ႈတူၺ်းၵမ်ၵေႃႈ ႁဝ်းဢမ်ႇႁူႉၼႃႇ။ ပေႃးႁဝ်းလႆႈထွမ်ႇလႆႈယိၼ်းၼႆ လႆႈတူၺ်းလၢႆလၢႆၵူၺ်းၼႆ ႁဝ်းသမ်ႉဢမ်ႇလႆႈၸၢင်ႈတိုဝ်းၵမ်တႄႉတႄႉၼႆၵေႃႈ ႁဝ်းၵေႃႈထၢင်ႇမၼ်း ဢႃး ဢူဝ်း မၼ်းတေၼႃႇၼႃႇယဝ်ႉ။ ပိူၼ်ႈၵေႃႈဢွၼ်ၵၼ် တိုင်းဝၢၼ်ႈတိုင်းမိူင်းၼၼ်ႉ ပိူၼ်ႈၵေႃႈဢမ်ႇႁဵတ်းတၢၼ်ႇၼႆႉလူးၼႆ။ တီႈၵေႇသုတ်းမၼ်းၵေႃႈ 1 ၸူဝ်ႈမူင်းၼႆၼႃႇ၊ ယင်ႉၼိုင်ႈၼႆ ႁဵတ်းၼိုင်ႈၼႆ ယင်ႉၼိုင်ႈၼႆ ႁဵတ်းၼိုင်ႈ ၸိူင်ႉၼႆၵူၺ်းၼႆ။ ၵမ်ႈၼမ်မၼ်းၼႆႉ 100 ပုၼ်ႈ 90 ပုၼ်ႈၼႆႉ ပိူၼ်ႈႁဵတ်းၸိူင်ႉၼၼ်မူတ်းၼႆၼႃႇ။ ဢၼ်ၼႆႉ သမ်ႉမႃးၼင်ႈဢဝ်ပဵၼ်သွင် ထၢင်ႇဝႃႈတေယွမ်း သမ်ႉယွမ်းဢဝ်ၶိုၼ်ႈတိၵ်းတိၵ်းၼႆ ၶႂ်ႈၵူဝ်ဝႆႉၼင်ႇၵဝ်ႇ။ ပေႃးႁဝ်းပႆႇယၢမ်ႈႁဵတ်းတႄႉၵေႃႈ ၵူၺ်းၵႃႈ ပေႃးႁဝ်းၶတ်းၸႂ်ႁဵတ်းမႃးတႄႉတႄႉ ႁဵတ်းမႃးပီယၢဝ်းၶၢဝ်းႁိုင်ယဝ်ႉၼႆ ၵမ်းလဵဝ်ၵူၺ်း ဢမ်ႇတၼ်းႁူႉတူဝ် 2 ၸူဝ်ႈမူင်းၼႆႉ ဝႆးၼႃႇၼေႃႈ။ ပေႃးဢမ်ႇယၢမ်ႈတႄႉၵေႃႈ လိူဝ်ဢူၵ်းလိူဝ်ၸႂ်ဝႆႉယူႇ။ ၵေႃႈလႆႈထိုင်တီႈႁဵတ်းၸၢင်ႈတိုဝ်းၵမ်မႃးယဝ်ႉၼႆၵေႃႈ သမ်ႉႁဵတ်းလႆႈတႄႉ ၽၢၼ်ႇလႆႈတႄႉ ထိုင်ထူပ်းၺႃး ဢမ်ႇလႆႈတြႃးသေတႃႉၼႆၵေႃႈ လွင်ႈတၢင်းယိူၼ်ႉႁဝ်းၼႆၵေႃႈ မၼ်းတေယိူၼ်ႉလႆႈၼမ်မႃး။ လွင်ႈတၢင်းတီႈဢၼ်ႁဝ်းမီးလွင်ႈတၢင်းၸႂ်မႆႈၼႆၵေႃႈ ၸႂ်မၼ်းၼႆႉ မၼ်းတေၵွႆႈၵွႆႈယဵၼ်မႃး။ ၵွပ်ႈပိူဝ်ႈသင်လႃႇ ဢၼ်ႁဝ်းၸႂ်မႆႈ ဢၼ်ႁဝ်းၵိုင်ႉၵၢင်ႉ တႅပ်းတတ်းသိၼ်ၸႂ် ဢမ်ႇယွမ်းထွမ်ႇယွမ်းၾင်းၽႂ်ၼၼ်ႉၼႆ ၵွပ်ႈပိူဝ်ႈဝႃႈ ႁဝ်းဢမ်ႇပႆႇလႆႈၽိုၵ်းၸႂ်ဝႆႉတႄႉတႄႉ။ ပေႃးႁဝ်းၽိုၵ်းဝႆႉၸႂ်တႄႉတႄႉၼႆ တၢၼ်ႇတေဝႃႈၼမ်ၵေႃႈဝႃႈၵေႇ တၢၼ်ႇတေဝႃႈၵေႇၵေႃႈဢမ်ႇဝႃႈပႅတ်ႈၼႆ။ မၼ်းၵေႃႈတေမီးၸႂ်မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ဢွၵ်ႇမႃးလူၺ်ႈ ဢေႃႇတူဝ်ႇမႅတ်ႉတိၵ်ႉမၼ်းၼင်ႇၵဝ်ႇ။ ၸင်ႇဝႃႈ ဢၼ်ၵၢၼ်ၼၼ်ႉ ၵူႈၸိူဝ်ႉၵူႈလွင်ႈ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်ယူႇၼႆႉ မၼ်းလုၵ်ႉတီႈႁဝ်းမႃးသဵင်ႈသဵင်ႈ လုၵ်ႉတီႈတူဝ်ၽႂ်ၸႂ်မၼ်းမႃးသဵင်ႈသဵင်ႈ။ ပေႃးႁဝ်းၽိုၵ်းတူဝ်ၽိုၵ်းၸႂ်ႁဝ်းၼႆႉ ပေႃးၸႂ်မၼ်းၵတ်းယဵၼ်ယဝ်ႉ ၼႆၵေႃႈ မၼ်းၸၢင်ႈၵႂႃႇတုမ်ႉတိူဝ်ႉသင်ဢဝ်ၼႃႇ။ မၼ်းၵပ်းၵၢႆႇလွင်ႈၵူၼ်းၼႃႇ၊ မၼ်းဢမ်ႇၸႂ်ႈၵပ်းၵၢႆႇလွင်ႈတီႈယူႇ၊ မၼ်းဢမ်ႇၸႂ်ႈၵပ်းၵၢႆႇလွင်ႈဝၢၼ်ႈလွင်ႈမိူင်း၊ မၼ်းဢမ်ႇၸႂ်ႈဝႃႈၵပ်းၵၢႆႇလွင်ႈလူၵ်ႈၵမ်ႇၽႃႇ၊ မၼ်းၵပ်းၵၢႆႇလွင်ႈၵူၼ်းၵေႃႉလႂ်ၵေႃႉၼၼ်ႉၼႃႇ။ ပေႃးၵူၼ်းဢွၼ်ႁူဝ်ထူဝ်းၼႃႈလီၼႆၵေႃႈ မၼ်းၵေႃႈဢွၼ်လုၵ်ႈၼွင်ႉတပႄးလီ။ ပေႃးၽူႈၵႄႇၽူႈဝၢၼ်ႈလီၼႆၵေႃႈ ၵူၼ်းဝၢၼ်ႈၵေႃႈသၵ်ႉသႃႇ။ ပေႃးၶုၼ်ဝၢၼ်ႈၶုၼ်မိူင်းလီၼႆ ၵူၼ်းမိူင်းသၵ်ႉသႃႇ။ ပေႃးၵူၼ်းမီးဢႃႇၼႃႇဢမ်ႇၼၢတ်ႈယႂ်ႇလႄႈလီၼႆၵေႃႈ ၵူၼ်းတင်းလူၵ်ႈလုမ်ႈၾႃႉၼႆၵေႃႈ ၵတ်းယဵၼ်ၵႂႃႇ။ ဢၼ်မၼ်းတိုၵ်ႉမႆႈမႆႈႁွၼ်ႉႁွၼ်ႉ တိုၵ်ႉမီးလွင်ႈတၢင်းဢၼ်သုၵ်ႉယုင်ႈၵၼ်ယူႇ တေႃႇထိုင်ဝၼ်းမိူဝ်ႈလဵဝ်ၼႆႉ ၵွပ်ႈပိူဝ်ႈသင်ဢႃႈ ၵွပ်ႈပိူဝ်ႈၵူၼ်းၼႃႇ။ မၼ်းဢမ်ႇၸႂ်ႈၵပ်းၵၢႆႇလွင်ႈဝၢၼ်ႈမိူင်း ၵွပ်ႈပိူဝ်ႈၸႂ်ၵူၼ်းၼႃႇ ၵွပ်ႈပိူဝ်ႈၸႂ်လေႃးၽပဵၼ်ငဝ်ႈ လေႃးၽ တေႃးသ မေႃးႁ ပဵၼ်ငဝ်ႈလႄႈ ၵွပ်ႈပိူဝ်ႈမီးၵႂၢမ်းၶယၢၵ်ႈၶႂ်ႈၶႂ်ႈပဵၼ် မီးဢိမ်ႇမီးတိူၵ်ႈၼၼ်ႉၼႃႇ ဢၼ်ၼၼ်ႉၼႃႇ ဢွၼ်ႁႂ်ႈပဵၼ်လွင်ႈတၢင်း ဢမ်ႇၵတ်းၵတ်းယဵၼ်ယဵၼ်လႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းထုၵ်ႇလီၽိုၵ်း ဢၼ်ပေႃးႁဝ်းထွမ်ႇၵႂၢမ်းၽြႃးၼႆတႄႉၵေႃႈ ႁဝ်းၵေႃႈတေဢမ်ႇတုၵ်ႉၶ။ ပေႃးႁဝ်းၸွမ်းၵႂၢမ်းသွၼ်ၶွင်ပုတ်ႉထၽြႃးပဵၼ်ၸဝ်ႈႁေႃးဝႆႉၼႆၵေႃႈ ၵူၼ်းႁဝ်းၼႂ်းလုမ်ႈၾႃႉတင်းမူတ်းတင်းသဵင်ႈၼႆႉ ယွၼ်ႉပိူဝ်ႈဝႃႈ ၵွပ်ႈပိူဝ်ႈမီးၸုမ်းၶဝ် ၵွပ်ႈပိူဝ်ႈမီးၸုမ်းၵဝ် ၵွပ်ႈပိူဝ်ႈဝႃႈမီးၸုမ်းပိူၼ်ႈ ၵွပ်ႈပိူဝ်ႈမီးၸုမ်းႁဝ်း ၸိူင်ႉၼႆၼႃႇ။ ပေႃးဢဝ်ၸိူင်ႉၼႆဢွၵ်ႇမူတ်းမူတ်းသဵင်ႈသဵင်ႈယဝ်ႉၼႆၵေႃႈ မၼ်းဢမ်ႇမီးပိူၼ်ႈ မၼ်းဢမ်ႇမီးႁဝ်း မၼ်းဢမ်ႇမီးၶဝ် မၼ်းဢမ်ႇမီးၵဝ် မၼ်းဢမ်ႇမီးၸုမ်းပိူၼ်ႈ မၼ်းဢမ်ႇမီးၸုမ်းႁဝ်း မၼ်းဢမ်ႇမီးၸုမ်းၶဝ် မၼ်းဢမ်ႇမီးၸုမ်းၵဝ် ဢဝ်ၸိူင်ႉၼႆဢွၵ်ႇမူတ်းမူတ်းယဝ်ႉၵေႃႈ ဢမ်ႇၵတ်းယဵၼ်ၼႃႇ။ တီႈမၼ်းမႆႈႁွၼ်ႉလိူတ်ႇယူႇၼႆႉ ၵွပ်ႈပိူဝ်ႈမီးပိူၼ်ႈမီးႁဝ်း ၵွပ်ႈပိူဝ်ႈမီးၸုမ်းပိူၼ်ႈမီးၸုမ်းႁဝ်းဢႃႈ မၼ်းတေလႆႈႁွၼ်ႉႁွၼ်ႉလိူတ်ႇလိူတ်ႇမႆႈယူႇ တေႃႇထိုင်ၽွင်းယၢမ်းလဵဝ်ၼႆႉ။ တႄႇပေႃးတေဢဝ်ပိင်ႇၺႃႇဝႃႈၼႆႉ သုၵ်ႉသၵ်ႉမူတ်းဢႃႈ။ ပေႃးတေဢဝ်ပရမၢတ်ႈဝႃႈၼႆႉ ၵူၼ်းၼႆႉၵေႃႈ ၽႂ်သမ်ႉတၢင်ႇမႃး သတ်ႉတဝႃႇၼၼ်ႉၼႆႉၵေႃႈ ၶဝ်ၵေႃႈယင်းပႆႇႁူႉဝႃႈ ၶဝ်ပဵၼ်မဵဝ်းႁိုဝ် မဵဝ်းဢၼ်ႁဝ်းတၢင်ႇပၼ်ၶဝ်ၼႆႉၼႃႇ။ ႁဝ်းဝႃႈမႃဝႃႈ ဝႃႈမႅဝ်းဝႃႈ ဝႃႈငူးဝႃႈ ဝႃႈၸၢင်ႉဝႃႈမႃႉဝႃႈ ၸိူင်ႉၼႆ ၵွပ်ႈပိူဝ်ႈၵူၼ်းတၢင်ႇပၼ်ဝႃႈ ၶဝ်ပဵၼ်မႃ ပဵၼ်မႅဝ်း ပဵၼ်မူဝႃႈ ၸိူင်ႉၼႆ ၶဝ်သမ်ႉတေလၢတ်ႈႁဝ်းဝႃႈ ပဵၼ်ၵူၼ်းဢေႃႈႁႃႉၼႆႁႃႉ။ ပေႃးဢဝ်ၼႆ ၶဝ်ၸၢင်ႈလၢတ်ႈၵႂၢမ်းလႆႈၼႆၵေႃႈ ၶဝ်တေဢမ်ႇဝႃႈႁဝ်းပဵၼ်ၵူၼ်း။ ဢၼ်ၸႃႉပဵၼ်ပဵတ်းပဵၼ်ၵႆႇ ပဵၼ်မႅဝ်းပဵၼ်ပႃ ၸိူင်ႉၼၼ်ၼႃႇ ၶဝ်တေဝႃႈႁဝ်းပဵၼ်ႁိုဝ်လႃႇ၊ ၶဝ်ဝႃႈႁဝ်းပဵၼ်ယၵ်ႉ ႁဝ်းမေႃၵိၼ်ၼိူဝ်ႉၶဝ်လူး။ မၢင်ၵေႃႉၵေႃႈၵိၼ်လိပ်းလူး၊ မၢင်ၵေႃႉၵေႃႈၵိၼ်သုၵ်းလူး။ ၶဝ်တေဢမ်ႇဝႃႈႁဝ်းပဵၼ်ၵူၼ်းၼင်ႇၵဝ်ႇၼႃႇ၊ ႁဝ်းသမ်ႉဝႃႈႁဝ်းပဵၼ်ၵူၼ်း မႅၼ်ႈဢိူဝ်ႈ ၵူၼ်းၼႆႉ ႁဝ်းသမ်ႉဝႃႈႁဝ်းမႅၼ်ႈဢႃႈ။ ပေႃးဝႃႈၶဝ်တႄႉ တေဢမ်ႇယုမ်ႇဝႃႈႁဝ်းပဵၼ်ၵူၼ်း၊ ၶဝ်တေဝႃႈႁဝ်းပဵၼ်ၽီလူး၊ ၶဝ်တေဝႃႈႁဝ်းပဵၼ်ယၵ်ႉဢႃႈ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈႁဝ်းမေႃၵိၼ်ၼိူဝ်ႉၶဝ်။ လွင်ႈတၢင်းဢၼ်မၼ်းမၵ်းမၼ်ႈဝႃႈ ပဵၼ်ၼၼ်ႉပဵၼ်ၼႆႉ ပဵၼ်မဵဝ်းၼၼ်ႉမဵဝ်းၼႆႉၼႆႉ မၼ်းပဵၼ်ပိင်ႇၺႃႇသဵင်ႈသဵင်ႈ၊ မၼ်းဢမ်ႇၸႂ်ႈပဵၼ်ပရမၢတ်ႈ။ ပေႃးဢဝ်ပရမၢတ်ႈဝႃႈတႄႉၼႆ တူဝ်မီးရုပ်ႈၼၢမ်ႇၶၼ်ႇထႃႇ မိူၼ်ၵၼ်သဵင်ႈသဵင်ႈဢႃႈ။ ၼႃႇ ပေႃးဢဝ်ၽြႃးပဵၼ်ၸဝ်ႈဝႃႈၼႆ သတ်ႉတဝႃႇပဵၼ်တူဝ်သတ်ႉတဝႃႇတင်းသဵင်ႈဝႃႈ။ ၽြႃးပဵၼ်ၸဝ်ႈဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ ၼၼ်ႉၼႃႇ၊ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼၼ်ႉၼႃႇ။ သင်ႇၶႃႇရတင်းမူတ်းတင်းသဵင်ႈၼႆႉ ဢမ်ႇမၼ်ႈၵိုမ်း။ ယွၼ်ႉပိူဝ်ႈဝႃႈ သင်ႇၶႃႇရဢမ်ႇမၼ်ႈၵိုမ်းလႄႈ သင်ႇၶႃႇရၼႆႉပဵၼ်တုၵ်ႉၶ။ ယွၼ်ႉပိူဝ်ႈဝႃႈ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈလႄႈ ထမ်းတင်းမူတ်းၼႆႉပဵၼ်ဢၼတ်ႉတ။ သတ်ႉတဝႃႇၼႆႉ မၼ်းမီးယူႇသွင်ပိူင်။ ၼႂ်းသတ်ႉတဝႃႇ ၼႂ်းလုမ်ႈၾႃႉတင်းမူတ်းတင်းသဵင်ႈ ၼႂ်းၸၵ်ႉၵဝလႃႇတင်းမူတ်းတင်းသဵင်ႈၼႆႉ ပိူင်ၼိုင်ႈ။ ၼႂ်းသတ်ႉတဝႃႇ တီႈဢၼ်မီးၼႂ်းတူဝ်ရုပ်ႈၼၢမ်ႇၶၼ်ႇထႃႇ တူဝ်ၵူၼ်းလႄႈသင် တူဝ်သတ်းလႄႈသင်ၼႆႉ ပိူင်ၼိုင်ႈ။ သတ်ႉတဝႃႇၼႆႉ ပွင်ႇဝႃႈၸဵတ်းၼႆႉ တီႈဢၼ်ၸဵတ်းတီႈ။ ပေႃးၼႂ်းသၸ်ႉၸဝလႃႇတင်းမူတ်းတင်းသဵင်ႈ ႁွင်ႉဝႃႈ တုၵတိပုင်ႇသီႇ မီးသီႇယဝ်ႉၼႃႇ။ သုၵတိပုင်ႇသွင် တုၵတိပုင်ႇသီႇ မီးႁႃႉ သတ်းတိရိတ်ႉသၢၼ်ႇ ပဵတ်ႉတႃႇ သုရၵၢႆႇ ၼႃးရၢႆး ဢၼ်ၼႆႉမီးသီႇ။ ၵႃႈၼႂ်းသုၵတိပုင်ႇသွင်ၼေႃႈ ပဵၼ်ႁိုဝ် မိူင်းၶူင်းၵၢင်ၼႆႉ မိူင်းၽီႁူၵ်းၶူင်း ဢၼ်ၼႆႉႁွင်ႉဝႃႈ သုၵတိ သွင် လႄႈ သီႇ မႃးပွင်းပဵၼ်ႁူၵ်း။ ဢတုၵ်ႉၶမသုၶပုင်ႇ မိူင်းသၢင် ရူႇပ ဢရူႇပ ၼိုင်ႈ ႁူမ်ႈမူတ်းမူတ်းသဵင်ႈသဵင်ႈၼႆႉ မီးယူႇၸဵတ်းဝႃႈ။ တီႈဢၼ်သတ်ႉတဝႃႇ ပၼ်ႇတူင်ႈ ပၼ်ႇၶိုၼ်ႈၶိုၼ်ႈလူင်းလူင်းၼႆႉ တီႈၸဵတ်းတီႈၼႆႉလႄႈဝႃႈ တီႈပုထုဇၼ ပုထုဇၼၼႆႉ ႁွင်ႉဝႃႈၼႃဝႃႈ။ တီႈဢၼ်သတ်ႉတဝႃႇ ပၼ်ႇတူင်ႈ ၶိုၼ်ႈၶိုၼ်ႈလူင်းလူင်းၼႆႉ မီးယူႇဢွင်ႈတီႈဢၼ်ၼႆႉလႄႈဝႃႈ။ လိူဝ်သေဢွင်ႈတီႈၸဵတ်းတီႈၼႆႉ ဢမ်ႇမီးတီႈလႂ်ဝႃႈ။ ဢၼ်ၼႆႉ ပဵၼ်သတ်ႉတဝႃႇဝႃႈ။ ပေႃးဢဝ်ၵႂၢမ်းၽြႃးပဵၼ်ၸဝ်ႈႁေႃးဝႆႉၼႆႉ ပဵၼ်သတ်ႉတဝႃႇဝႃႈၼႃႇ။ ႁဝ်းသမ်ႉဝႃႈပဵၼ်ၵူၼ်းၼႆႉ တီႈတႄႉမၼ်းဢမ်ႇမီးၵူၼ်းမီးသင်ဢႃႈ။ ၵႃႈၼႂ်းသွင်မႃးၼႆႉ သတ်ႉတဝႃႇ တူဝ်ၵူၼ်းၼႆႉ တူဝ်သတ်းၼၼ်ႉလူး ပဵၼ်ႁိုဝ်။ ႁဝ်းဝႃႈ တႅၵ်ႈတူဝ်ၵူၼ်းၼၼ်ႉၼႃႇ တူဝ်ၵူၼ်းၼႆႉ မီးယူႇႁႃႉၼႆႉ ထၢတ်ႈလိၼ်ၼမ်ႉလူမ်းၾႆး ၼႃႇ ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်း မီးသီႇ။ ၵမ်းၼႆႉ မီးတုၵ်ႉၶ မီးသုၶ ပဵၼ်သွင် ပဵၼ်ႁူၵ်း ယဝ်ႉၵေႃႈ မီးၸႂ်ပဵၼ်ၸဵတ်း ပဵၼ်ၸဵတ်းတီႈဝႃႈ။ ၼႆႉၵေႃႈ တူဝ်ၵူၼ်းၵေႃႈ မီးယူႇၸဵတ်း။ ၵမ်းၼႆႉ ဢၼ်ပဵၼ်ဝူဝ်း ပဵၼ်ၵႂၢႆး ပဵၼ်မႃ ပဵၼ်မႅဝ်းၼၼ်ႉ ၵေႃႈၸွင်ႇမီးယူႇ။ ထၢတ်ႈလိၼ်ၼမ်ႉလူမ်းၾႆး မီးမိူၼ်ၵၼ်။ မႃၵေႃႈမီး မႅဝ်းၵေႃႈမီး ဝူဝ်းၵေႃႈမီး ၵႂၢႆးၵေႃႈမီး တူဝ်သတ်ႉတဝႃႇတင်းသဵင်ႈၼၼ်ႉ မီးမိူၼ်ၵၼ်သဵင်ႈဢႃႈ။ ထၢတ်ႈလိၼ်ၼမ်ႉလူမ်းၾႆး မၼ်းသမ်ႉမီးပျေႃႇ မီးတုၵ်ႉၶဢဝ်ႁႃႉၼႆဝႃႈ တူဝ်သတ်ႉတဝႃႇၼၼ်ႉ မီးမိူၼ်ၵၼ်ၼင်ႇၵဝ်ႇ။ မၢင်ပွၵ်ႈၵေႃႈတုၵ်ႉၶ မၢင်ပွၵ်ႈၵေႃႈသုၶ မိူၼ်ၵၼ် မိူၼ်ၵူၼ်းႁဝ်းဢႃႈ။ ၸႂ်မၼ်းၼၼ်ႉ မၼ်းၸင်ႇႁၵ်ႉတူဝ်ၵူဝ်တၢႆ မိူၼ်ၵူၼ်းႁဝ်းၼႆႉ မၼ်းၵေႃႈမီးလွင်ႈတၢင်းႁၵ်ႉတူဝ်ၵူဝ်တၢႆၼင်ႇၵဝ်ႇဢႃႈ ၸႂ်ၼၼ်ႉ။ တူဝ်သတ်ႉတဝႃႇတင်းမူတ်းတင်းသဵင်ႈၼႆႉ ၸွင်ႇဝႃႈ ပေႃးတေမႃးတႅၵ်ႈၼိူင်း ၵူၼ်းလႄႈသတ်ႉတဝႃႇၼႆႉ ဢမ်ႇပိူင်ႈၵၼ်။ ၵူၺ်းၵႃႈ မၼ်းပိူင်ႈၵၼ်ၼႆႉ ပိူင်ႈသိုဝ်ႈ။ ပိူင်တီႈဝႃႈ ဢၼ်ၵူၼ်းႁဝ်းၼႆႉ မီးပိင်ႇၺႃႇ။ ပေႃးႁဝ်းဢမ်ႇမီးပိင်ႇၺႃႇ လွင်ႈတၢင်းႁၼ်မၢၼ်ႇမႅၼ်ႈၼႆႉ ဝူၼ်ႉမၢၼ်ႇမႅၼ်ႈၼႆႉ တေၵေႃႈ မၼ်းတေၵႂႃႇပိူင်ႈၵၼ်ၵပ်းမႃၵပ်းမႅဝ်း၊ မၼ်းတေၵႂႃႇပိူင်ႈ ယၢင်ႇၵၼ်ၵပ်းဝူဝ်းၵပ်းၵႂၢႆးၼၼ်ႉလႄႈ။ မၼ်းၵေႃႈမိူၼ်ဝူဝ်းမိူၼ်ၵႂၢႆးၵူၺ်း၊ မိူၼ်မႃမိူၼ်မႅဝ်းၵူၺ်း။ မၼ်းပိူင်ႈသင်ၵၼ်ႁဵတ်းဢိတ်းဢႃႈ။ မဵဝ်းမႃ မဵဝ်းမႅဝ်း မဵဝ်းဝူဝ်း မဵဝ်းၵႂၢႆးၼႆႉ မၼ်းယင်းပေႃးၶႂ်ႈ ၸၢင်ႈၵႂႃႇႁႃတၢင်းၽိတ်းၽႂ်ဢႃႈ၊ မၼ်းၵေႃႈႁႃၵိၼ်ၶွင်မၼ်းယူႇၸိူင်ႉၼၼ်ၼႃႇ၊ မၼ်းယင်းဢမ်ႇၸၢင်ႈမေႃလူၵ်ႈၵႃႈ။ ပေႃးတေမႃးတႅမ်ႈၼႆႉ ပေႃးဢမ်ႇမီးၺၢၼ်ႇပိင်ႇၺႃႇၼႆၼႆႉၸိုင် ႁၢႆႉလိူဝ်ဝူဝ်းလိူဝ်ၵႂၢႆးၼႃႇ၊ ႁၢႆႉလိူဝ်မႃလိူဝ်မႅဝ်းၼႃႇ၊ ႁၢႆႉလိူဝ်ဝူဝ်းလိူဝ်ၵႂၢႆးသိုဝ်ႈ။ ဝူဝ်းၵႂၢႆးၼႆႉ မၼ်းၸၢင်ႈမေႃၵႂႃႇ ၵိၼ်ၼိူဝ်ႉၵိၼ်ပႃ တေလႆႈၵိၼ်ယိူဝ်ႈၵိၼ်ယႃႈလႄႈ။ ဝူဝ်းၵႂၢႆးၼႆႉ မၼ်းၸၢင်ႈၵႂႃႇႁႃလၵ်ႉၸူၼ်ပိူၼ်ႈ တၢင်းၼႆႉတၢင်းၼႃႈ၊ မေႃၵႂႃႇယႃႉဢဝ်ငိုၼ်းဢဝ်ၶမ်းပိူၼ်ႈ။ ဝူဝ်းၵႂၢႆးၼႆႉ မၼ်းၸၢင်ႈမေႃၵႂႃႇယႃႉၵဝ်းၽူဝ်ၵဝ်းမေးပိူၼ်ႈ။ ဝူဝ်းၵႂၢႆးၼႆႉ မၼ်းၸၢင်ႈၵႂႃႇပႅတ်ႉၵႂႃႇလႅၼ်ၽႂ်။ ဝူဝ်းၵႂၢႆးၼႆႉ မၼ်းၸၢင်ႈၵႂႃႇၵိၼ်လဝ်ႈမဝ်းယႃႈ။ ပေႃးမႃးတႅၵ်ႈၼိူင်းၵပ်းၵူၼ်းႁဝ်းၼႆႉ ပေႃးဢမ်ႇမီးပိင်ႇၺႃႇၼႆႉ ႁၢႆႉလိူဝ်ဝူဝ်းၵႂၢႆးတင်းဝႃႈ၊ ႁၢႆႉလိူဝ်သတ်ႉတဝႃႇတင်းဝႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းၺၢၼ်ႇပိင်ႇၺႃႇ ၶွင်ပုတ်ႉထၽြႃးပဵၼ်ၸဝ်ႈၼႆႉ မၼ်းပဵၼ်ၶေႃႈလမ်ႇလွင်ႈတႄႉတႄႉၼၼ်ႉၼႃႇ။ ပေႃးႁဝ်းဢမ်ႇမီးၺၢၼ်ႇပိင်ႇၺႃႇ ဢၼ်လႂ်ႁဵတ်းလီ ဢၼ်လႂ်ႁဵတ်းဢမ်ႇလီ၊ ဢၼ်ၼႆႉပေႃးႁဵတ်းမၼ်းဢမ်ႇလီ၊ ဢၼ်ၼႆႉပေႃးႁဵတ်းယဝ်ႉမၼ်းလီ၊ ဢၼ်ၼႆႉပေႃးႁဵတ်းယဝ်ႉမၼ်းပဵၼ်ဢၵုသူဝ်ႇ၊ ပိူၼ်ႈၵေႃႈဢမ်ႇၸိူၵ်ႈ ႁဝ်းၵေႃႈဢမ်ႇၸိူၵ်ႈ။ လွင်ႈတၢင်းဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီၼႆႉ ဢမ်ႇလီမီး။ ဢၼ်ၼႆႉမီးၸိူင်ႉၼႆၵွၼ်ႇ။ ဢၵုသူဝ်ႇ ႁူႉဢၵုသူဝ်ႇ ႁူႉၵုသူဝ်ႇ၊ ပေႃးႁဵတ်းႁၢႆႉလႆႈႁၢႆႉ ပေႃးႁဵတ်းလီလႆႈလီ။ မီးၸိူင်ႉၼႆၵွၼ်ႇၼႃႇ မၼ်းၸင်ႇတေၶႅၼ်းလိူဝ်သတ်ႉတဝႃႇ။ ပေႃးဢမ်ႇမီးၸိူင်ႉၼၼ်ၼႆ ႁဵတ်းၵႂႃႇၵႃႈဝႃႈၵႃႈပဵၼ် မၼ်းၵေႃႈဢမ်ႇပိူင်ႈၵၼ် ယင်းႁၢႆႉလိူဝ်သတ်ႉတဝႃႇၼႃႇ။ ၸင်ႇဝႃႈ ထိုင်တီႈမိူဝ်ႈႁဝ်းတၢႆမႃးၼႆႉ ပေႃးႁဝ်းယင်းဢမ်ႇပႆႇၶိုတ်း တူဝ်ဝူဝ်းတူဝ်ၵႂၢႆးတိူဝ်ႉ ဢမ်ႇပႆႇၶိုတ်းမႃၶိုတ်းမႅဝ်းတိူဝ်ႉၼၼ်ႉ တီႈယူႇႁဝ်းၶႅၼ်းတေႁၢႆႉလိူဝ်ၶဝ်ဢႃႈ။ မၼ်းပဵၼ်ၸိူင်ႉၼၼ်ၼႃႇ။ ၽြႃးပဵၼ်ၸဝ်ႈ ႁေႃးယဝ်ႉႁေႃးတင်း ဝႃႈဝႃႈတင်းၼၼ်ႉ ယႃႇပေယူႇလူၺ်ႈၵႂၢမ်းပမႃႇတၼႃႇ။ ၵူၼ်းႁဝ်းတင်းၼမ်ၼႆႉ ယႃႇပေယူႇလူၺ်ႈၵႂၢမ်းပမႃႇတ။ ႁဝ်းမီးလွင်ႈတၢင်းထဝ်ႈ၊ ႁဝ်းမီးလွင်ႈတၢင်းပဵၼ်၊ ႁဝ်းမီးလွင်ႈတၢင်းတၢႆ၊ ႁဝ်းမီးလွင်ႈတၢင်းၽၢတ်ႇယၢၼ်ၵၼ်၊ ႁဝ်းမီးၵၢမ်ႇပဵၼ်ၸိူဝ်ႉပဵၼ်ၽၼ်းၼႆႉ ယွၼ်ႉပိူဝ်ႈၼၼ်လႄႈ ဢၵုသူဝ်ႇၵဝ်ႇလႄႈသင် ဢၵုသူဝ်ႇမႂ်ႇလႄႈသင် ယႃႇပေႁဵတ်း၊ ယႃႇပေဝူၼ်ႉ ယႃႇပေလၢတ်ႈ ယႃႇပေႁဵတ်း။ ၵုသူဝ်ႇမႂ်ႇလႄႈသင် ၵုသူဝ်ႇၵဝ်ႇလႄႈသင် ၵုသူဝ်ႇမႂ်ႇၼၼ်ႉၼႆႉၵေႃႈ ၶိုဝ်းဝူၼ်ႉတိၵ်းတိၵ်း ၶိုဝ်းလၢတ်ႈတိၵ်းတိၵ်း ၶိုဝ်းႁဵတ်းတိၵ်းတိၵ်း။ ၵုသူဝ်ႇၵဝ်ႇၼၼ်ႉၼႆႉၵေႃႈ ၶိုဝ်းပႂ်ႉပႃးၸွမ်းတူဝ်သေႇသေႇ။ ၼႆႉ ပေႃးဢမ်ႇၸႂ်ႈၸိူင်ႉၼၼ်ၼႆႉ ဢၵုသူဝ်ႇၼႆႉ မၼ်းတေလၼ်ႇၶဝ်ႈၵူႈၽၢႆႇၵူႈပၢႆးၼၼ်ႉၼႃႇ။ ပေႃးမၼ်းၼမ်ၶိုၼ်ႈ ၼမ်ၶိုၼ်ႈမႃး မိူၼ်ၼမ်ႉ၊ ပေႃးမၼ်းႁႅင်းယႂ်ႇမႃးၼႆၵေႃႈ ၽၢႆပင်းဢႃႈ။ ၼႆႉ ပေႃးပွႆႇႁႂ်ႈမၼ်းႁႅင်းယႂ်ႇမႃးၼႆၵေႃႈ မၼ်းတေၵွႆပႅတ်ႈဢႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ဢၼ်တီႈမၼ်းပဵၼ်ယွတ်ႈၶွင်ပိင်ႇၺႃႇဝႃႈၼၼ်ႉ ပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပဵၼ်ပိင်ႇၺႃႇပုတ်ႉထၽြႃးပဵၼ်ၸဝ်ႈၼႆႉ ယူႇၸိၵ်းယူႇၸွမ် ယူႇယွတ်ႈပိူၼ်ႈသဵင်ႈသဵင်ႈ။ ၵွပ်ႈပိူဝ်ႈမၼ်းပဵၼ်ပိင်ႇၺႃႇတႃႇတေဢွၼ်ႁႂ်ႈပူၼ်ႉတၢင်းတုၵ်ႉၶ။ ပိင်ႇၺႃႇတၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းပဵၼ်ပိင်ႇၺႃႇ တီႈဢၼ်လႆႈႁဵၼ်းႁူႉ တီႈပဵၼ်မေႃမိုဝ်းၼႆႉ တီႈပဵၼ်မေႃတႆးမေႃၼိူဝ်ၸိူဝ်းၼႆႉ မေႃပိင်ႇၺႃႇ မေႃႁဵတ်းမေႃသၢင်ႈ မေႃပုင်ႇမေႃသွမ်ႈ မေႃလၢတ်ႈမေႃၸႃၸိူဝ်းၼႆႉ မၼ်းပဵၼ်ပိင်ႇၺႃႇ တီႈဢၼ် မၼ်းၵႂႃႇၸွမ်းလႆႈ ပိင်ႇၺႃႇမဵဝ်းၼၼ်ႉ မၼ်းဢွၼ်ႁႂ်ႈပူၼ်ႉတၢင်းတုၵ်ႉၶလႆႈတႄႉတႄႉ။ ၼႂ်းၽဝၸၢတ်ႈတၢင်းၼႃႈၼၼ်ႉ မၼ်းႁဵတ်းၸၢတ်ႈလႂ်ၸၢတ်ႈၼၼ်ႉ မိူဝ်ႈလႂ်မိူဝ်ႈၼၼ်ႉၵူၺ်း။ ၵူၺ်းၵႃႈ ပိင်ႇၺႃႇ တႃႇတေဢွၼ်ပူၼ်ႉတၢင်းတုၵ်ႉၶၶၢၼ်ၸႂ်ၼႆႉ ဢၼ်တႃႇတေၶိုတ်းပိင်ႇၺႃႇပုတ်ႉထၽြႃးပဵၼ်ၸဝ်ႈၼႆႉ ဢမ်ႇမီး။ ၸင်ႇဝႃႈ ႁဝ်းၵေႃႈတေလႆႈႁႃယဝ်ႉ ႁႂ်ႈႁၼ် ႁႂ်ႈႁၼ်ယဝ်ႉ ယႃႇပေၶၢၼ်ႉတူၺ်း ယႃႇပေၶၢၼ်ႉႁၼ်။ တီႈတႄႉမၼ်းၵေႃႈဢမ်ႇၸႂ်ႈၼမ်သင်လူး။ မၼ်းၵေႃႈယဝ်ႉလႄႈ မၼ်းၵေႃႈယဝ်ႉတီႈသဵတ်ႈၸႃႇတြႃးသီႇပႃးၼၼ်ႉၼႃႇ မၼ်းၵေႃႈဢမ်ႇမီးသင်လူး။ ဢၼ်ႁဝ်းမႃးၼင်ႈယူႇၵေႃႈ ဝူၼ်ႉၶိုၼ်းတီႈတူဝ်ႁဝ်းၼႆႉၵူၺ်းၼႃႇ။ မီးဢၼ်လႂ်ၽွင်ႈဢႃႈ ၼႆႉ တီႈဝႃႈပဵၼ်ႁဝ်းမီးႁဝ်းၼၼ်ႉ မီးဢၼ်လႂ်တႄႉလူးၼေႃႈ တီႈဝႃႈပဵၼ်ႁဝ်းမီးႁဝ်းၼႆႉ ဢမ်ႇၸႂ်ႈဝႃႈ ၽိုၵ်းဝူၼ်ႉၸိူင်ႉၼၼ်တႄႉ ဢမ်ႇၸႂ်ႈ၊ ၶိုဝ်းႁၼ်တႄႉတႄႉ ဢမ်ႇၸႂ်ႈၽိုၵ်းဢုမ်သူပ်းတႄႉ ဢမ်ႇၸႂ်ႈၼႃႇ။ မၢင်ပွၵ်ႈၼႆႉ မၼ်းဝႃႈၸိူင်ႉၼၼ်ၼႆႉ မၼ်းယုမ်ႇ မၼ်းႁပ်ႉလူး ဝႃႈမၼ်းထဝ်ႈၼႆႉ။ ၼႂ်းၸႂ်လိုၵ်ႉလိုၵ်ႉ တိုၵ်ႉဝႃႈၼုမ်ႇတိၵ်းတိၵ်းဢိူဝ်ႈ။ ဝၼ်းၼၼ်ႉထိုင်ဝၼ်းမိူဝ်ႈလဵဝ်ၼႆႉ ႁဝ်းၵေႃႈယင်းတိုၵ်ႉဝႃႈႁဝ်းၼုမ်ႇတိၵ်းတိၵ်းဢိူဝ်ႈ။ ပေႃးဢမ်ႇပႆႇယင်းဢႅပ်ႇၸမ်ႈတူၺ်းလႄႈသင် ဢမ်ႇပႆႇထၢႆႇၽုင်ႇတူၺ်းလႄႈသင်ၼႆ ႁဝ်းဢမ်ႇပႆႇႁူႉဢႃႈ။ ႁဝ်းၵေႃႈတိုၵ်ႉဝႃႈ ဢိူဝ်ႈ ၵဝ်တိုၵ်ႉၼုမ်ႇ ဢမ်ႇပႆႇတၢႆငၢႆႈငၢႆႈ ဢမ်ႇပႆႇထဝ်ႈငၢႆႈငၢႆႈဢႃႈ။ ၵွပ်ႈပိူဝ်ႈၼၼ်လႄႈ ႁူၼ်တူၺ်းထတ်းတူၺ်း တူၺ်းႁၼ်ႁဝ်းၵေႃႈ တူၺ်းႁၼ်ပိူၼ်ႈ။ ဢေႃႈ မိူဝ်ႈၵူႈပွၵ်ႈၼႆႉၵေႃႈ ႁၼ်မၼ်းၼၼ်ႉ တိုၵ်ႉၼုမ်ႇတိုၵ်ႉၵမ်။ ၵေႃႈလႄႈ ပေႃးႁိုင်ပဵၼ်ႁိုင်မႃး ၽၢတ်ႇၵၼ်မႃး 5 ပီ 10 ပီၼႆႉ ဢေႃႈ ထဝ်ႈၼေႃႈ ၼႆ။ ႁဝ်းၵေႃႈ မိူၼ်ၼၼ်ၵူၺ်းၼင်ႇၵဝ်ႇ။ ပေႃးႁဝ်းႁၼ်ၸိူင်ႉၼၼ်ယဝ်ႉၼႆ ၶိုဝ်းႁဝ်းပေႃးမေႃဢိမ်ႇ ၶိုဝ်းႁဝ်းပေႃးမေႃၵူဝ်မေႃႁႄ ၶႃႈပဵၼ်ၸဝ်ႈဝႃႈ ယႃႇပေယူႇၼႂ်းၵႂၢမ်းပမႃႇတ။ ပေႃးႁဝ်းထဝ်ႈမႃးယဝ်ႉၼႆ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ ၵိၼ်ယၢပ်ႇ တဵဝ်းယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃးၼႆ တေႁဵတ်းၵၢၼ်လီယၢင်ႇၼိုင်ႈ ၸိူဝ်ႉၼိုင်ႈလွင်ႈၼႆႉ မၼ်းငၢႆႈငၢႆႈဢေႃႈ။ မၼ်းပဵၼ်လွင်ႈတီႈႁဵတ်းယၢပ်ႇတႄႉတႄႉ။ ယၢင်ႇပေႃးမၼ်းမိူၼ်ၵဝ်ႇမၼ်းၼႃႇ တေႁဵတ်းတႄႉတႄႉၵေႃႈ ဢမ်ႇၸၢင်ႈႁဵတ်းဢႃႈ။ ၵွပ်ႈပိူဝ်ႈၼၼ်လႄႈ ၶိုဝ်းႁဝ်းပေႃးမေႃႁူႉႁၼ်ၽေးၽႆး လွင်ႈတၢင်းၵိူတ်ႇထဝ်ႈပဵၼ်တၢႆ လွင်ႈဢၼ်ႁဝ်းႁူႉႁႃ လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တုၵ်ႉၶၼၼ်ႉ မၼ်းပဵၼ်ႁႃ ပဵၼ်ၽယၺၢၼ်ႇ ႁၼ်ၽေးၽႆး လွင်ႈတၢင်းၵိူတ်ႇထဝ်ႈပဵၼ်တၢႆ ၶႂ်ႈပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆ လွင်ႈတၢင်းဢၼ်တႃႇတေပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ တေလႆႈယၢင်ႈၸွမ်းသဵၼ်ႈတၢင်းသင် မၵ်ႉၵသဵတ်ႈၸႃႇ ႁဝ်းဝႃႈ ၺၢၼ်ႇဝိပသ်သၼႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပဵၼ်ဝိပသ်သၼႃႇၺၢၼ်ႇ ႁၼ်သၽႃႇဝတီႈဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ဢုပ်ႉပိူင်ႇၽွင်းငမ်း ၸီႉသင်လႆႈ ႁဵတ်းၸိူဝ်းလွင်ႈ ၵိူင်းမႃး ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း ၵဝ်သမ်ႉတေၵုမ်ႇၵႃႈႁၵ်ႉတူဝ်ၵဝ်တၢႆလႄႈ တေၵၢၼ်တြႃးၼႆႉ သမ်ႉၵုမ်ႇၵႃႈ ႁႃၶိင်ႇႁႃၶၢဝ်းႁႃယၢမ်း တိၵ်းတိၵ်းယူႇတႄႉ ပဵၼ်ဢဝ်ၼေႃႈၼႆ။ ပဵၼ်ႁိုဝ်ၵေႃႈယဝ်ႉ မိူဝ်ႈၵဝ်ႁဵတ်းၵဝ်ၸၢင်ႈၵဝ်တိုဝ်းၵဝ်ၵမ်ၼႆႉ ၸဵပ်းပၢၼ်ဢူၵ်း ၸဵပ်းတီႈတၢႆၵေႃႈ တိူဝ်းမၼ်းၵွၼ်ႇၼႃႇ။ ၼႂ်းၸူဝ်ႈၶၢဝ်းတီႈႁဝ်းႁဵတ်းၼႆႉ ၶိုဝ်းႁဝ်းမီးၸႂ်ၸိူင်ႉၼႆ ၸင်ႇလႆႈဝႃႈပဵၼ်ၺၢၼ်ႇပိင်ႇၺႃႇ။ ပေႃးႁဝ်းဢမ်ႇမီးၸႂ်ၸိူင်ႉၼၼ်ၼႆၼႆႉ မၼ်းပဵၼ်ၺၢၼ်ႇပိင်ႇၺႃႇၼႆ။ ဢၼ်ၼႆႉႁဝ်းဝႃႈ ဝူၼ်ႉလွင်ႈတူဝ်ၼႆႉၵေႃႈ မၼ်းၵေႃႈပေႃးမွၵ်ႈၵႃႈၼႆႉဢႃႈ။ ၵႃႈၼႆႉလွင်ႈၸႂ်ၼၼ်ႉလူးၼႆၶႃႈ ပေႃးႁဝ်းၼင်ႈလပ်းတႃ ပေႃးႁဝ်းၽၢၼ်ႇတူဝ်လႅဝ်ၼႆၵေႃႈ ၸႂ်ၼႆႉ ပေႃးမၼ်းပႆႇႁၼ်ၸဵပ်းၼႆ ႁူႉဝႃႈၸႂ်ၼႆႉမၼ်းတိုၵ်ႉပိဝ်။ ပေႃးမိူဝ်ႈမၼ်းႁၼ်ၸဵပ်းၵေႃႈ ႁႂ်ႈၸုၼ်ႉတူဝ်ႁႂ်ႈလႆႈ။ ပေႃးၸဵပ်းပႆႇမႃးၼႆၵေႃႈ ၸႂ်ၼႆႉ မၼ်းတေလဵၼ်ႈလႄႇၵႂႃႇၵူႈၽၢႆႇၵူႈပၢႆး။ ဝူၼ်ႉတၢင်းလင်ၼႆၵေႃႈသင် ဝူၼ်ႉတၢင်းၼႃႈၼႆသင် ဝူၼ်ႉၼႆသင် ဝူၼ်ႉယူႇၵႃႈဝႃႈၵႃႈပဵၼ်ၼႆသင် ၼႆႉၵေႃႈ ၶိုဝ်းႁူႉႁၼ်တၼ်းၸွမ်းတီႈမၼ်းပဵၼ်ၼႃႇ။ ႁဝ်းတေၵႂႃႇသင်ႁႂ်ႈမၼ်းၵိုတ်းလႄႈ ယႃႇပေဝူၼ်ႉမၼ်းဝႃႈၼႆ။ မၼ်းၶႂ်ႈဝူၼ်ႉၵေႃႈ ပွႆႇမၼ်းဝူၼ်ႉဢေႃႈၵွၼ်ႇ။ မိူၼ်ၼင်ႇႁဝ်းတေပွၵ်ႇပိူၼ်ႈ တေသွၼ်ပိူၼ်ႈၼၼ်ႉၼႃႇ မိူဝ်ႈယႃႇပေမိူဝ်းၼႃႇ မိူၼ်ၼင်ႇၵႃႈ ဢထမ်ႇမတဵၵ်းပိူၼ်ႈ မၼ်းလႆႈၼင်ႇၵဝ်ႇ။ မၼ်းပဵၼ်ၸိူင်ႉၼၼ်ၼေႃႈ ပေႃးမိူဝ်းၼႆႉ ပွၵ်ႇၼႄလွင်ႈတၢင်းမၼ်းၵွၼ်ႇၼၼ်ႉၼႃႇ။ ၵဝ်ယၢမ်ႈၵႂႃႇမႃးၼႆႉ မၼ်းပဵၼ်ၸိူင်ႉၼႆ မိူဝ်းလႆႈလီယူႇ ပွၵ်ႇၼႄၵွၼ်ႇၼႃႇ။ ၸိူင်ႉတီႈပွင်ၶႂ်ႈမိူဝ်း ဢမ်ႇၸၢင်ႈႁဵတ်းႁိုဝ်လူး၊ ပွင်ၵႆႉၵႆႉမိူဝ်း တီႈတီႈၵေႃႈ ဢေႃႈ မၼ်းပဵၼ်ၽွၼ်းလီသင်တႄႉလူးၼႆၵေႃႈ မၼ်းၵွႆႈၵွႆႈ ၵူဝ်မႃး ၶႂ်ႈမိူဝ်း။ ၽြႃးပဵၼ်ၸဝ်ႈၼႆႉ မၼ်းၸဝ်ႈၼႆႉ ၶိုဝ်းမီးလွင်ႈတၢင်းႁၢင်ႇႁၢင်ႈ ဢမ်ႇၸႂ်ႈဝႃႈ ႁႄႉႁပ်ႉတႃႉႁၢမ်ႈဝႆႉ ဢမ်ႇၸႂ်ႈ ထၢင်ႇႁၢင်ႈႁႂ်ႈတူၺ်းလီလီၵွၼ်ႇ။ ပေႃးၸႂ်ႈဢဝ်ၵေႃႈဢဝ် ပေႃးဢမ်ႇၸႂ်ႈယႃႇပေဢဝ်။ ပေႃးႁူႉဢဝ်ၵေႃႈယုမ်ႇ ပေႃးဢမ်ႇပႆႇႁူႉယႃႇပေယုမ်ႇ မၼ်းဝႃႈၼၼ် ၽြႃးပဵၼ်ၸဝ်ႈႁေႃးဝႆႉၼေႃႈ။ လႄႈၵေႃႈ ပိူဝ်ႈၼၼ်ၼႃႇ ဢၼ်ႁဝ်းဝႃႈ ႁဝ်းဝူၼ်ႉလွင်ႈတၢင်းလင်ၼၼ်ႉ တၢင်းလင်ပူၼ်ႉမႃးၼၼ်ႉၼႆႉ မၼ်းမီးဢၵျူဝ်းသင်လႃႇ။ ၸိူဝ်းတီႈမၼ်းသုတ်းသဵင်ႈၵႂႃႇယဝ်ႉလူး။ ၵမ်ႈၼမ်တႄႉ ႁဝ်းတေဢဝ်လွင်ႈတၢင်းလင်မႃးဝူၼ်ႉပဵၼ်တၢင်းတုၵ်ႉၶဝႆႉ။ ဢဝ်မႃးဝူၼ်ႉပဵၼ်လွင်ႈတၢင်းသုၶၵေႃႈယဝ်ႉဢႃႈ။ ၵူၺ်းၵႃႈ ၵမ်ႈၼမ်ၼႆႉ ပဵၼ်လွင်ႈတၢင်းတုၵ်ႉၶ။ ဢၼ်သုၶၼႆႉ မၼ်းဢမ်ႇပေႃးၶႂ်ႈဝူၼ်ႉထိုင်။ တၢင်းၼႃႈၼႆႉ မၼ်းသမ်ႉဢဝ်မႃးဝူၼ်ႉပဵၼ်လွင်ႈတၢင်းသုၶ။ တၢင်းလင်တုၵ်ႉၶၵေႃႈ တၢင်းၼႃႈၼႆႉၵေႃႈ တိုၼ်းတေဢမ်ႇပဵၼ်ဢၼ်တုၵ်ႉၶထႅင်ႈ ၵေႃႈတေဢၼ်ၼၼ်ႉ ႁႂ်ႈပျေႃႇႁႂ်ႈမူၼ်ႈၵႄႈၼႆႉ လွင်ႈတၢင်းဝူၼ်ႉမၼ်းၼႆႉ ပဵၼ်ၼၼ်ၼႃႇ။ မိူဝ်ႈၵႃႈထိုင်တီႈထူပ်းၵႂႃႇ သမ်ႉပူၼ်ႉဝၼ်းလႂ်ဝၼ်းၼၼ်ႉၵႂႃႇ မၼ်းသမ်ႉတုၵ်ႉၶယူႇတီႈ ဢၼ်ႁဝ်းဝႃႈ ဝၼ်းၼႃႈတေပျေႃႇၼႆႉ မၼ်းပျေႃႇလႆႈဢႃႈ။ မၼ်းၵေႃႈသမ်ႉတုၵ်ႉၶယူႇတီႈ မၼ်းပဵၼ်ၼၼ် လွင်ႈတူဝ်လွင်ႈၸႂ်ႁဝ်းၼၼ်ႉ ၵေႃႈႁူႉႁၼ်တၼ်းၸွမ်းၸႂ်တီႈမၼ်းပဵၼ် ၼႆႉႁဝ်းဝႃႈပဵၼ်ဝိပသ်သၼႃႇ။ တၢင်းလင်ပူၼ်ႉမႃးၼၼ်ႉ ဢေႃႈ ဝူၼ်ႉၵႂႃႇၵေႃႈဝႃႈ ၵႃႈပဵၼ်ယူႇတီႈၵေႃႈ မၼ်းတေမီးဢၵျူဝ်းသင် မၼ်းတေမီးၽွၼ်းလီသင်ဢၼ်ၼႆႉ မၼ်းဢမ်ႇဢဝ်ၶိုၼ်းလႆႈလူး။ ၸိူဝ်းတီႈမၼ်းယဝ်ႉၵေႃႈယဝ်ႉၵႂႃႇ၊ လွင်ႈလီလွင်ႈႁၢႆႉၵေႃႈ ဢမ်ႇဢဝ်ၶိုၼ်းလႆႈလူး။ ၵုမ်ႇၵႃႈၵႂႃႇဝူၼ်ႉယူႇ မီးၶွပ်ႇမီးလႅၼ်တိၵ်းတိၵ်းၼႆႉ မၼ်းတေမီးဢၵျူဝ်းသင် တေမီးၽွၼ်းလီသင်တႃႇၵဝ်။ ပေႃးႁဝ်းႁူႉယူႇ ဢမ်ႇႁူႉၼမ်ၵေႃႈႁူႉၵႄႇ၊ ႁူႉၵႄႇၵေႃႈသမ်ႉႁူႉၵေႃႈ တႃႇမၼ်းတေဝူၼ်ႉၼမ်ၵေႃႈဝူၼ်ႉၵႄႇမႃး၊ တႃႇမၼ်းတေဝူၼ်ႉၵႄႇၵေႃႈ မၼ်းဢမ်ႇဝူၼ်ႉပႅတ်ႈၼႆၵေႃႈ မၼ်းၵေႃႈလီၵူၺ်းတႃႇႁဝ်းၼႆၼင်ႇၵဝ်ႇ။ တၢင်းၼႃႈၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ၊ မိူဝ်ႈၽုၵ်ႈမိူဝ်ႈႁိုဝ်းမႃးၼႆႉ တေပဵၼ်ႁိုဝ်လႃႇ၊ ၸွင်ႇမီးၽႂ်လၢမ်းလႆႈ။ ဢမ်ႇမီး။ ပေႃးမၼ်းလၢမ်းလႆႈတႄႉ ၵူၼ်းတႄႉ ဢမ်ႇတုၵ်ႉၶပွၵ်ႈဢႃႈ ၼႂ်းလေႃးၵၼႆႉ။ ပေႃးမၼ်းႁူႉတၢင်းၼႃႈလႆႈတႄႉ မၼ်းလူဝ်ႇပျေႃႇလူဝ်ႇမူၼ်ႈယူႇသေႇသေႇ။ လႄႈၵေႃႈ ပေႃးမၼ်းႁူႉလႆႈတၢင်းၼႃႈၼၼ်ႉ မၼ်းမိူၼ်ႁိုဝ် မိူၼ်ၵူၼ်းၼွၼ်းလပ်းၼႆႉၼႃႇ၊ ဢၼ်ႁဝ်းဝူၼ်ႉမိူဝ်ႈၽုၵ်ႈမိူဝ်ႈႁိုဝ်းၼၼ်ႉ ႁူႉဢမ်ႇလၢမ်းလႆႈလူး။ ၼၼ်ႉၼႃႇ ဝူၼ်ႉတၢင်းၼႃႈၼၼ်ႉ ဢၼ်မၼ်းဝူၼ်ႉသင်ၼၼ်ႉလူးၼႆ သမ်ႉမိူၼ်ၵူၼ်းတႃမွတ်ႇ။ ဢၼ်မၼ်းၽူင်ႉၽူင်ႉပိဝ် ၵႃႈဝၢင်းၵႃႈပဵၼ်ၼႆႉလူး ယွၼ်ႉပိူဝ်ႈသင် မၼ်းလႆႈၽူင်ႉပိဝ် ပေႃးဢမ်ႇၵုမ်းထိင်းလႆႈၼႆႉ။ တီႈယဝ်ႉယဝ်ႉၵေႃႈ မၼ်းမႃးယဝ်ႉတီႈဝႃႈ ၸႂ်ၼႆႉ ႁဝ်းထၢင်ႇဝႆႉဝႃႈသေႇသေႇ မီးၵပ်းတူဝ်ႁဝ်းဝႆႉသေႇသေႇ ႁဝ်းၸုၼ်ႉလႆႈၵူႈၸိူဝ်ႉၵူႈလွင်ႈ ၵွပ်ႈပိူဝ်ႈတီႈဢဝ်ဢႃႇယုဢသၢၵ်ႈသၢႆၸႂ်ႁဝ်းၼႆႉ ယူႇသိုပ်ႇၵႂႃႇ။ ပဵၼ်ၵႃႇလၵ်ႉၶၼႃႇ ၵူႈၸိူဝ်ႉၵူႈလွင်ႈၼႆႉသင်၊ လွင်ႈဢုတ်ႉၸႃႇၼႃႇတၼႃႇၼႆႉသင်၊ လွင်ႈပၢႆႈလွင်ႈၼီၼၼ်ႉၼႆႉသင်ၼႆႉ ၵွပ်ႈပိူဝ်ႈႁဝ်းဢမ်ႇပႆႇၶႂ်ႈတၢႆ ယင်းတိုၵ်ႉၵူဝ်တၢႆယူႇတႄႉ။ မၢင်ၸိူဝ်ႉမၢင်လွင်ႈမၢင်မဵဝ်း ဢမ်ႇဝႃႈလွင်ႈဢုတ်ႉၸႃႇ ၶူဝ်းၶွင်ငိုၼ်းၶမ်း၊ ဢမ်ႇဝႃႈလွင်ႈႁႆႈလွင်ႈသူၼ်လွင်ႈၼႃး တီႈယူႇတၼ်းသဝ်း၊ ဢမ်ႇဝႃႈလွင်ႈတူဝ်ဢင်ႇၵႃႇလၵ်ႉၶၼႃႇၶွင်ႁဝ်းၼၼ်ႉ ထုၵ်ႇလီတတ်းၵေႃႈ တတ်းၵႃႈလႂ်တတ်း၊ ထုၵ်ႇလီၽႃႇ တတ်းၵႃႈလႂ်ၽႃႇ၊ ထုၵ်ႇလီတႅမ်ႈ တတ်းၵႃႈလႂ်တႅမ်ႈပႅတ်ႈ။ ၵွပ်ႈသင် ၵွပ်ႈပိူဝ်ႈမၼ်းပႆႇၶႂ်ႈတၢႆတိူဝ်ႉ၊ ၵွပ်ႈပိူဝ်ႈဢၼ်မၼ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်မၼ်း၊ ဢၼ်မၼ်းႁၵ်ႉၼႃႇလိူဝ်တူဝ်မၼ်းၼႆႉ သမ်ႉပဵၼ်ၸႂ်မၼ်းၼႃႇ။ ၸႂ်ၼႆႉမၼ်းတၢၼ်ႇၼၼ်ႉလူး။ ၵမ်းလိုၼ်းသုတ်းမႃးၼႆႉ ၸႂ်ၼႆႉၵေႃႈ ဢေႃႈ ၸႂ်ၶဝ်တႄႉလူး။ ပေႃးပဵၼ်ၶွင်ၵဝ်တႄႉလႄႈၼႆ ၵဝ်လူဝ်ႇၸီႉသင်ႇၽွင်းငမ်းမၼ်းလႆႈၼႆ ယွၼ်ႉပိူဝ်ႈဝႃႈ မၼ်းဢမ်ႇၸႂ်ႈၶွင်ၵဝ်လႄႈ ၵဝ်ၸင်ႇတေဢမ်ႇၸီႉသင်ႇမၼ်းလႆႈ။ ၼႆႉ မၼ်းၵေႃႈမႃးယဝ်ႉတီႈဝႃႈ ၸႂ်ၼႆႉ ဢမ်ႇၸႂ်ႈၶွင်ၵဝ်တႄႉ မၼ်းပဵၼ်ဢၼတ်ႉတ။ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ ပေႃးႁၼ်ဝႃႈ မၼ်းဢမ်ႇၸႂ်ႈတူဝ်ႁဝ်း မၼ်းဢမ်ႇၸႂ်ႈၶႃၸႂ်ႈမိုဝ်းႁဝ်းၼႆႉ ႁဝ်းၼင်ႈတြႃးၼႆႉၵေႃႈ သေမၼ်းဢမ်ႇၸႂ်ႈၶွင်ႁဝ်းၵေႃႈ ႁဝ်းၵေႃႈတေမီးလွင်ႈတၢင်းႁတ်းၵႂႃႇၼႃႇ ဢမ်ႇၼၼ်ၵေႃႈၵႄႇ ၵေႃႈလႆႈပူၼ်ႉလွင်ႈတူဝ် သမ်ႉမႃးလွင်ႈၸႂ် မၢင်ပွၵ်ႈၼၢင်းၵႂႃႇ ၸႂ်ပေႃးတေပုတ်းတေၶၢတ်ႇ ၸႂ်တၢႆပေႃးၶႂ်ႈၵိူတ်ႇပဵၼ်ၵမ်းပဵၼ်ၵမ်းမႃး တၢင်းၶၢၼ်ၸႂ် တၢင်းတုၵ်ႉၶဝႆႉၼၼ်ႉ ၵေႃႈၸၢင်ႈထူပ်းၸၢင်ႈယၢႆးယူႇ တေႁိုဝ်လႃႇ တေတၢႆတႄႉ ပေႃးၼင်ႈသေၼႆ သေတီႈမၼ်းၸႂ်ၶွင်ႁဝ်းၼႃႇ တၢႆၵေႃႈပွႆႇမၼ်းတၢႆ ၸင်ႇဝႃႈၼႆ သေတီႈမၼ်းၸႂ်ၶွင်ႁဝ်း မၼ်းတၢႆ ၵၢၼ်လီလႄႈ ၵၢၼ်တြႃးၼႆႉ တၢႆၵေႃႈ ပေႃးဢိုပ်းၶဝ်ႈပဵၼ်ဝၼ်းပဵၼ် 5 6 7 ဝၼ်းၼႆႉ ၵိၼ်ၶဝ်ႈၵိၼ်ၼမ်ႉတႄႉ ဢမ်ႇၸၢင်ႈဝႃႈ။ ဢၼ်ၼႆႉမၼ်းထိုင်လူး 2 ၸူဝ်ႈမူင်းၼႆႉ မၼ်းတၢႆၼင်ႇၵဝ်ႇ။ တႄႇပေႃးဝႃႈႁဝ်းႁူႉဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆၵေႃႈ ႁဝ်းၵေႃႈတေႁတ်းသုၼ်ႉၼေႃႈ ၸႂ်ႁဝ်းၼႆႉ။ ၵမ်းၼႆႉ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၵူဝ်ၵူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ တုၵ်ႉၶၼႆႉ မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ၽႂ်ၵေႃႈၵူဝ်။ သုၶၼၼ်ႉၼႆႉ ၽႂ်ၵေႃႈၸိူၵ်ႈ ၽႂ်ၵေႃႈၶႂ်ႈထူပ်းၶႂ်ႈၺႃး။ ပေႃးဝႃႈၵူဝ်ပၢၼ်ႁိုဝ်ၼႆၵေႃႈ ၸွင်ႇမၼ်းပူၼ်ႉယူႇႁႃႉ၊ မၼ်းပူၼ်ႉ။ ၵႂႃႇတၢင်းလႂ် ယူႇဝၢၼ်ႈလႂ်မိူင်းလႂ်ၵေႃႈ တုၵ်ႉၶဝၢၼ်ႈၼၼ်ႉမိူင်းၼၼ်ႉၼႃႇ။ ၵေႃႈဝႃႈ ဢၵျွင်းဝၼ်းလင် မၼ်းႁဵတ်းဝႆႉၼႃႇ။ ပေႃးႁဝ်းသမ်ႉ ႁႃပိၺ်ႇၺႃႇ ၼႂ်းၽဝၸၢတ်ႈၼႆႉ ႁႃတၢင်းလီ ၼႂ်းၽဝၸၢတ်ႈၼႆႉၼႆႉ ၸၢတ်ႈၼႃႈမႃး သမ်ႉတေၵႃႈႁိုဝ်။ ၵူၼ်းဢၵျူဝ်းတီႈမၼ်းလႆႈႁပ်ႉၵေႃႈ ပိူဝ်ႈဝႃႈ ဢၵျွင်းဝၼ်းလင်ႁဵတ်းဝႆႉ၊ ႁဝ်းတေၵႂႃႇၼႄးၵၢမ်ႇၼႄးၵုသူဝ်ႇ တီႈၵေႃႈ မၼ်းပဵၼ်ၼင်ႇၵဝ်ႇ။ တၢင်းႁတ်းႁၢၼ်ႁဝ်းဢမ်ႇမီး ပိၺ်ႇၺႃႇႁဝ်းဢမ်ႇမီးၼႆၵေႃႈ ၵုမ်ႇၵႂႃႇမွင်းၸူၵ်ႈမွင်းလၢပ်ႈ မွင်းၵၢမ်ႇမိူၼ်ၼႆၵေႃႈ မၼ်းတေတၢႆပႅတ်ႈလၢႆလၢႆ။ ၵွပ်ႈပိူဝ်ႈၼၼ်လႄႈ ၵူၼ်းႁဝ်းၼႆႉ ထၢင်ႇဝႃႈတေပူၼ်ႉ မၼ်းဢမ်ႇပူၼ်ႉ တုၵ်ႉၶၼႆႉ။ ယူႇမိူင်းလႂ်ၵေႃႈ တုၵ်ႉၶမိူၼ်မိူင်းၼၼ်ႉၼႃႇ။ မၼ်းဢမ်ႇၸႂ်ႈဝႃႈ တေလႆႈပျေႃႇသိူဝ်းသိူဝ်းသႃႇသႃႇ ၸင်ႇဝႃႈ ဢၼ်တုၵ်ႉၶၼႆႉ မၼ်းဢမ်ႇမီးတီႈဝၢၼ်ႈတီႈမိူင်း၊ မၼ်းမီးတီႈတူဝ်တီႈၸႂ်ႁဝ်း ဢၼ်ဝႃႈၼၼ်ႉၼႃႇ။ ပေႃးႁဝ်းမေႃယူႇမေႃသဝ်းၼႆႉ ယူႇတီႈလႂ်ၵေႃႈ မၼ်းဢမ်ႇတုၵ်ႉၶ။ ပေႃးႁဝ်းဢမ်ႇမေႃယူႇမေႃသဝ်းၼႆႉ ၵႂႃႇယူႇတီႈလႂ်ၵေႃႈ မၼ်းဢမ်ႇပူၼ်ႉတၢင်းတုၵ်ႉၶ။ မၼ်းတိုၼ်းပဵၼ်ထမ်ႇမတႃႇၶွင်လူင်လေႃးၵၼေႃႈ။ တေပူၼ်ႉလႆႈၸိူင်ႉ မိူၼ်ငဝ်းလႅၼ်ႈၸွမ်းၵူၼ်ႈႁဝ်းသေႇသေႇ ၵေႃႈတေႁဵတ်းၸိူင်ႉလႂ်ပူၼ်ႉမၼ်းလႆႈ။ ၵူၼ်းႁဝ်းၼႆႉ မၼ်းသမ်ႉၵူဝ် ထၢင်ႇဝႃႈမၼ်းပူၼ်ႉလႆႈၼၼ်ႉၼႃႇ။ ဢၼ်ပျေႃႇမူၼ်ႈသိူဝ်းၼႆႉ ၵေႃႉလႂ်ၵေႃႈ ၶႂ်ႈၸိူၵ်ႈၶႂ်ႈႁႃ ၶႂ်ႈလႆႈၶႂ်ႈပဵၼ်ၼႃႇ။ ပေႃးႁဝ်းတေဝႃႈ ဢဝ်လွင်ႈၵူၼ်းႁိူၼ်းဝၢၼ်ႈၼႆလႄႈ ႁဝ်းဝႃႈ လွင်ႈတၢင်းမူၼ်ႈတၢင်းပျေႃႇတၢင်းသိူဝ်းမၼ်းၼႃႇ မၼ်းဢမ်ႇၸႂ်ႈမူၼ်ႈလွၵ်ႇလွၵ်ႇလၢႆလၢႆ၊ မၼ်းပဵၼ်လွင်ႈဢၼ်မူၼ်ႈၼႆႉ သဵင်ႈငိုၼ်းသဵင်ႈတွင်း သဵင်ႈၶိင်ႇသဵင်ႈၶၢဝ်းသဵင်ႈယၢမ်း။ မၢင်ၵေႃႉ လွင်ႈတၢင်းမူၼ်ႈတၢင်းပျေႃႇ ႁဵတ်းၵၢၼ်မႃးပဵၼ်ဝူင်ႈဝူင်ႈ ႁဵတ်းၵၢၼ်မႃးပဵၼ်လိူၼ်လိူၼ် ထုၵ်ႇငိုၼ်းမႃးလႆႈၼိုင်ႈပွၵ်ႈၼႆ ႁဝ်းဝႃႈ ၵမ်းၸၢႆႇၵႃႈႁွင်ႈ ၵမ်းၸၢႆႇၵႃႈၼမ်ႉၵႃႈၾႆး ၵမ်းလိူဝ်သေၼၼ်ႉ လူဝ်ႇၵႂႃႇဢႅဝ်ႇ လူဝ်ႇၵႂႃႇၵိၼ်။ ပေႃးႁဝ်းႁဵတ်းၵၢၼ်ႁဵတ်းသင်မႃး ပိူၼ်ႈလဵင်ႉႁဝ်း ႁဝ်းၵေႃႈၵႃႈလႆႈလဵင်ႉပိူၼ်ႈ ပေႃးငိုၼ်းလိူၼ်ႁဝ်းဢွၵ်ႇမႃးၵေႃႈ ပေႃးငိုၼ်းရၢင်းဝၼ်းႁဝ်းဢွၵ်ႇမႃးၵေႃႈ ႁႃၵိၼ်ၵၼ်ၼႃႇ မၼ်းဢမ်ႇၸႂ်ႈႁႃၵဵပ်းလူး။ လႆႈမႃးၵေႃႈ လူဝ်ႇၵိၼ်ၵၼ်ၼႃႇ။ မိူဝ်ႈႁဵတ်းတႄႉႁဵတ်းတႄႉ ႁဵတ်းၼႃႈ ႁဵတ်းပဵၼ်ဝၼ်းဝၼ်း ႁဵတ်းပဵၼ်ဝူင်ႈဝူင်ႈ ႁဵတ်းပဵၼ်လိူၼ်လိူၼ်ၼေႃႈ ၼမ်ႉႁိူဝ်ႇၼမ်ႉၶႆးပေႃးဢွၵ်ႇ ဢဝ်သၢင်ႈလႅၵ်ႈၼင်ႇၵဝ်ႇ။ ထိုင်တီႈလႆႈငိုၼ်းမႃးၼႆႉၵေႃႈ ၵိၼ်ၼႆႉၵမ်းလဵဝ်ၵူၺ်းၼႃႇ ဝၼ်းလဵဝ်ၵေႃႈႁၢႆမူတ်းယဝ်ႉၼႃႇ။ ဢၼ်ပျေႃႇဢၼ်ႁဝ်းၼႆႉ မၼ်းပဵၼ်ၸိူင်ႉၼၼ်ၼႃႇ ၵမ်ႈၼမ်ၼႆႉ ၼႂ်းၵူၼ်းႁဝ်းၼႂ်းလူင်လေႃးၵႃႉၼႆႉ မၼ်းဝႃႈပျေႃႇဝႃႈၼၼ်။ ၵူၺ်းၵႃႈ ပေႃးတိုၼ်ႇၸဝ်ႉမႃး လူဝ်ႇႁဵတ်းၵၢၼ်ၼၼ်ႉၼႃႇ ငိုၼ်းသဵင်ႈမႃးလူး တုၵ်ႉၶထႅင်ႈယဝ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၵႃႈ မၼ်းပျေႃႇတႄႉၼႃႇ မဵဝ်းၼၼ်ႉၼႆႉ မၼ်းပျေႃႇတႄႉ။ ၵူၺ်းၵႃႈ ပေႃးပျေႃႇၸွမ်းလွင်ႈတြႃးၼႆႉၼႆႉ မၼ်းမီးၽေးမီးၽႆး မၼ်းပျေႃႇလီဝႃႈ မၼ်းမေႃသဵင်ႈ။ ပျေႃႇၸွမ်းလွင်ႈတြႃးၼႆႉ ပဵၼ်ႁိုဝ်လႃႇ တုၵ်ႉၶမၢင်ႁိုဝ်ၵေႃႈယဝ်ႉ ယႃႇပေၵူဝ်မၼ်း။ မဵဝ်းလႂ်မဵဝ်းၼၼ်ႉ ပုၼ်ႈၽွၼ်းပႆ ပုၼ်ႈၽွၼ်းမၼ်း မီးၼႃႈတီႈဢၼ်လႂ်ၵေႃႈ ႁဵတ်းၵႂႃႇ။ ပေႃးဢဝ်ဝႃႈ ၼႂ်းၵၢၼ်တြႃးၼႆႉၼႆၵေႃႈ မၼ်းၵေႃႈဢမ်ႇၸႂ်ႈဝႃႈ မိူၼ်ႁဝ်းၵျၢင်ႉတိုဝ်းၵမ်ၼႆႉ မၼ်းၵေႃႈဢမ်ႇၸႂ်ႈဝႃႈ မီးၼႃႈတီႈသင်လူး။ ႁဝ်းမီးၼႃႈတီႈထုၵ်ႇလီယိူၼ်ႉ မၼ်းၶႂ်ႈတုၵ်ႉၶမၢင်ႁိုဝ်ၵေႃႈယဝ်ႉ ၶႂ်ႈၸဵပ်းမၢင်ႁိုဝ်ၵေႃႈယဝ်ႉ မၼ်းဢမ်ႇၸႂ်ႈႁဝ်း ပဵၼ်ဢၼတ်ႉတ။ တႄႇဝႃႈ ယႃႇပေၵူဝ် မိူၼ်လွၵ်ႇၾႆးၶိုၼ်ႈတွင်ႉၾႃႉ ဢၼ်ၸဵပ်းၼၼ်ႉ ဢၼ်တုၵ်ႉၶၼၼ်ႉ ပေႃးယၢမ်းသုတ်းၵေႃႈတူၵ်းဢႃႈ မိူၼ်တႃဝၼ်းၶိုၼ်ႈဢႃႈ ပေႃးၶိုၼ်ႈတဵင်ႈယဝ်ႉၼႆၵေႃႈ တူၵ်းၼင်ႇၵဝ်ႇဢႃႈ။ ၸဵပ်းၼၼ်ႉၵေႃႈ မၼ်းၸဵပ်းထိုင်တီႈထိုင်တၢင်း မၼ်းၵေႃႈႁၢႆၼင်ႇၵဝ်ႇဢႃႈ။ ယႃႇပေၵူဝ်မၼ်း။ ပေႃးတူၺ်းသုတ်းသုတ်းၼႆႉ ၸဵပ်းၼႆႉ သုတ်းလူင်းၼင်ႇၵဝ်ႇ ႁၢႆၼင်ႇၵဝ်ႇ။ ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်းမႃးၼၼ်ႉၼႆႉ ယႃႇပေၸူမ်းဝႃႈ ယႃႇပေတိတ်းမၼ်းဝႃႈ။ ဢၼ်ၼၼ်ႉၼႃႇ ပဵၼ်ၺၢၼ်ႇသူႇလူင်ဢႃႈ။ မၼ်းၵေႃႈသမ်ႉပဵၼ်တြႃး ဢမ်ႇၸၢင်ႈဢဝ်ႁဵတ်းတြႃး ဢၼ်ပျေႃႇမူၼ်ႈၼၼ်ႉ။ ဢၼ်ပျေႃႇမူၼ်ႈသိူဝ်းၼႆႉ မႃးႁဵတ်းတြႃး မၼ်းတိုၼ်းမႃးႁဵတ်းလႆႈတြႃးၼႃႇ။ တေဢဝ်လႆႈပဵၼ်တြႃး ၵွပ်ႈပိူဝ်ႈမၼ်းပေႃးၵႂႃႇပျေႃႇၵႂႃႇမူၼ်ႈ ၸွမ်းမၼ်းပျေႃႇမူၼ်ႈၼၼ်ႉၼႃႇ။ ၼင်ႈလႄႈ ဢမ်ႇႁၼ်ၸဵပ်း ဢမ်ႇႁၼ်တုၵ်ႉၶၼႆႉ ပွင်ႇဝႃႈမၼ်းပဵၼ်တြႃးယဝ်ႉ။ ယႃႇပေၼႅတ်ႈၸူမ်းတိူဝ်းၼႆဝႃႈ ထၢင်ႇဝႃႈ ၼင်ႈၵႂႃႇၼႆႉ မၼ်းတေဢမ်ႇၸဵပ်းဢႃႈ၊ ပေႃးၼင်ႈႁိုင်ၵႂႃႇႁိုင်မႃး တိၵ်းတိၵ်းၸဵပ်းဢႃႈ။ တႄႇဝႃႈ ဢၼ်ပျေႃႇဢၼ်မူၼ်ႈဢၼ်သိူဝ်းမႃးၼၼ်ႉၼႆႉၵေႃႈ ယႃႇပေၶိုင်ႈၵၢင်ႉၸူမ်း၊ ၵွပ်ႈပိူဝ်ႈဝႃႈၼၼ်ႉၵေႃႈ ဢုပ်ႉပိူင်ႇလႆႈၼင်ႇၵဝ်ႇ။ ၵမ်းၵေႃႈယဝ်ႉ မၼ်းတေတုၵ်ႉၶၶိုၼ်းၼႃႇ၊ မၼ်းတေၸဵပ်းၶိုၼ်းၼႃႇ။ ဢုပ်ႉပိူင်ႇၽွင်းငမ်းမၼ်းလႆႈၼႆႉ မၼ်းပဵၼ်ဢၼတ်ႉတ။ ၵမ်းၼႆႉ ဢၼ်မၼ်းမၢၼ်ႇမႅၼ်ႈ ၸိုဝ်ႈၸႂ်ႈ ဢိူဝ်ႈ ပိူၼ်ႈတင်းပိုင်ႈတင်းမူတ်းတင်းသဵင်ႈၼႆႉၼႆႉ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ၼႆႉ ပေႃးမွၵ်ႈၶႃႈၼႆႉမႃးၼႆႉ ၵေႃႈမၼ်းတေႁၼ်မႃးလီ ၵမ်းၼႆႉ ၸႂ်ၵေႃႈၵွႆႈၼိမ်မႃး။ ၼႆႉ ငဝ်ႈလူင်ငဝ်ႈပိူင်မၼ်းၼႆႉ မၼ်းၼိမ် ၵမ်းၼႆႉ မၼ်းၶႂ်ႈၼိမ်မႃး။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်သင် ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်သင် ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉ ႁူႉၸဵပ်း ပဵၼ်ဢၼတ်ႉတ။ ၼႆႉႁဝ်း သမ်ႇမႃႇတိတ်ႉထိ ႁၼ်တုၵ်ႉၶ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ် ႁၼ်သင် ႁၼ်ၸဵပ်း ၵႅၼ်ႇတူင်ႉတွၼ်ႈ ၼႂ်းသၢၼ်သၼ်ႇဝႆ ၶူမ်းတႅၵ်ႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုင်ယွတ်ႈပဵၼ်လု။ ထမ်းၸႂ်ႁူႉ ႁူႉသင် ႁူႉဢၼ်ၸဵပ်း ၵႅၼ်ႇတူင်ႉတွၼ်ႈ ၼႂ်းသၢၼ်သၼ်ႇဝႆ ၶူမ်းတႅၵ်ႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုင်ယွတ်ႈပဵၼ်လုၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈသင် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ႁူႉ ႁူႉဝႃႈ မၼ်းပဵၼ်ဢၼတ်ႉတ။ ႁူဝ်ၵဝ်ၸဵပ်း ႁူဝ်ၵေႃႈဢမ်ႇမီး ဢၼတ်ႉတ။ ၶႃၵဝ်ၸဵပ်း ၶႃၵေႃႈဢမ်ႇမီး ဢၼတ်ႉတ။ ဢႅဝ်ၵဝ်ၸဵပ်း ဢႅဝ်ၵေႃႈဢမ်ႇမီး ဢၼတ်ႉတ။ ၶႃၵဝ်ၶိုၼ်ႈ ၶႃၵေႃႈဢမ်ႇမီး ဢၼတ်ႉတ။ တွင်ႉၵဝ်ၵႅၼ်ႇ တွင်ႉၵေႃႈဢမ်ႇမီး ဢၼတ်ႉတ။ ၸႂ်ၵဝ်တေပုတ်းတေၶၢတ်ႇဢႃႈ ၸႂ်ဢမ်ႇမီး ဢၼတ်ႉတ။ ၵဝ်ၸဵပ်းၵဝ်သႅပ်ႇၼႃႇ ၵဝ်ဢမ်ႇမီး ဢၼတ်ႉတ။ ၸဵပ်းပူၼ်ႉတီႈပူၼ်ႉတၢင်းၼႃႇ ၸဵပ်းၼၼ်ႉၵေႃႈ ဢမ်ႇမီးၼင်ႇၵဝ် ဢၼတ်ႉတ။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ်ႁဝ်းဝူၼ်ႉၼၼ်ႉ ႁိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတၼႆၼႆ။ သႃႇထု သႃႇထု သႃႇထု။